မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈၼေႃႈ။ ၽူႈထွမ်ႇငိၼ်းၵူႈၵေႃႉ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ တေတူၺ်းပၼ် မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ဢၼ်လႂ်လီ ဢၼ်လႂ်ဢမ်ႇလီ ထၢမ်ၶဝ်ႈမႃးလႆႈၼေႃႈ။ ပေႃးၸႂ်ႉၵေႃႈ ၸွင်ႇလီ၊ ပေႃးၸႂ်ႉၸွင်ႇလွတ်ႈၽေး၊ ပေႃးၸႂ်ႉၸွင်ႇမီးငိုၼ်း၊ မၢႆၽူင်းၶႃႈၸႂ်ႉၼႆႉ ပဵၼ်ႁိုဝ်ၶႃႈၼႆ ထၢမ်ၶဝ်ႈမႃးလႆႈၶႃႈၼေႃႈ။ ယဝ်ႉၵေႃႈ လွင်ႈထီႉသွင် တူၺ်းပၼ် ၵျူဝ်ႇၸတႃႇ ၵၢမ်ႇၸတႃႇၼႃႇ။ ၵျူဝ်ႇၸတႃႇ ၵၢမ်ႇၸတႃႇ ပီၼႆႉ ပဵၼ်ၸိူင်ႉႁိုဝ်ၶႃႈ။ တႅမ်ႈဢသၢၵ်ႈႁေ တင်းဝၼ်းၵိူတ်ႇၶဝ်ႈမႃးၶႃႈ။ ယဝ်ႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးပၼ်ၶႃႈၼေႃႈ။ ပေႃးၵူတ်းသျႄးပၼ် ပေႃးဢမ်ႇပႆႇသျႄးၵေႃႈ ယႃႇပေၵွႆႈထၢမ်။ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄး၊ ထၢမ်ၵေႃႈသျႄး ဢမ်ႇထၢမ်ၵေႃႈသျႄးၶႃႈ။ ယွၼ်းႁႂ်ႈသျႄးပၼ်ၵူႈၵေႃႉၶႃႈၼေႃႈ။ ၼႆႉပဵၼ်ၶေႃႈထီႉသွင်။ ၶေႃႈထီႉသၢမ် တေလၢတ်ႈၼႄလွင်ႈ ၼမ်ႉၽိုင်ႈၼႃႇ။ ၼမ်ႉၽိုင်ႈၼႆႉ ၽွၼ်းလီမၼ်း ပေႃးၵိၼ်ၼႆႉ မီးပႅတ်ႇမဵဝ်းၼႃႇၶႃႈဝႃႈၼႃႇ။ ၽွၼ်းလီမၼ်း ပေႃးၵိၼ်ၼႆႉ မီးပႅတ်ႇမဵဝ်းၶႃႈဝႃႈ ၼမ်ႉၽိုင်ႈၼႃႇ။ ၵူၺ်းၵႃႈ ၼမ်ႉၽိုင်ႈၼႆႉ တေလႆႈၵိၼ်ၼႃႇ ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ်ၼႃႇ။ ပေႃးတိုၼ်ႇမႃး ၵိၼ်ၵမ်းလဵဝ် ၼိုင်ႈၸေႃႉ၊ ပေႃးတေၼွၼ်းၵေႃႈ ၵိၼ်ႁေၸေႃႉၼွၼ်း။ ဢၼ်ၼႆႉ ၽွၼ်းလီမၼ်း လႆႈၼမ်လိူဝ်ပိူၼ်ႈၼႃႇ။ ပေႃးၵိၼ်ၽွၼ်းလီ ပေႃးၵိၼ်ႁႂ်ႈလႆႈၽွၼ်းလီၼမ်လိူဝ်ပိူၼ်ႈ လူဝ်ႇၵိၼ် တိုၼ်ႇမႃးၵေႃႈ ၵိၼ်ၼိုင်ႈၸေႃႉ၊ တေၼွၼ်းၵေႃႈ ၵိၼ်ၼိုင်ႈၸေႃႉၼႃႇ။ ၼမ်ႉၽိုင်ႈၼႆႉ ယႃႇပေၼွၵ်ႈၼမ်ႉမႆႈၶႃႈ။ ပေႃးၼွၵ်ႈၼမ်ႉမႆႈၼႆ ၵွပ်ႈပိူဝ်ႈဝႃႈ ၼႂ်းၼမ်ႉၽိုင်ႈၼၼ်ႉ မၼ်းမီးၵေးသွၼ်လွၵ်ႇမႆႉ မၼ်းမီးၵေးသွၼ်လွၵ်ႇမႆႉ ဢၼ်ဝီႇတႃႇမိၼ်ႇ တီႈၽိုင်ႈၶဝ်ၵႂႃႇဢဝ်မႃး ၼမ်ႉၸဵမ်းမွၵ်ႇမႆႉ ၼမ်ႉၸဵမ်းမွၵ်ႇမႆႉ ၵူႈမဵဝ်းမဵဝ်းၼၼ်ႉ ပေႃးႁဝ်းၼွၵ်ႈၼမ်ႉမႆႈၼႆ ၸိူဝ်ႉၼၼ်တေတၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႉၽိုင်ႈၼႆႉ ယႃႇပေၼွၵ်ႈၼမ်ႉမႆႈၼႃႇ၊ ယႃႇပေႁုင် ယႃႇပေတူမ်ႈ။ ၼမ်ႉၽိုင်ႈၼႆႉ ယႃႇပေႁုင် ယႃႇပေတူမ်ႈ။ ဢၼ်ၼႆႉ သြႃႇဝုၼ်ႇၶဝ် ပိူၼ်ႈဢဝ်ထတ်းသၢင်ႁေ ယဝ်ႉၵေႃႈ လၢတ်ႈဢွၵ်ႇမႃးၶႃႈၼေႃႈ။ ၼမ်ႉၽိုင်ႈၼႆႉ ယႃႇပေႁုင် ယႃႇပေတူမ်ႈၶႃႈ၊ ႁႂ်ႈၵိၼ်ႁႂ်ႈၼၼ်ႉၵူၺ်းၼႃႇ။ ၼမ်ႉၽိုင်ႈၼႆႉ တိုၼ်ႇမႃးၵိၼ်ၼိုင်ႈၸေႃႉ၊ ပေႃးတေၼွၼ်းၵိၼ်ၼိုင်ႈၸေႃႉ။ မၢင်ၵေႃႉၵေႃႈ ဢဝ်ၼမ်ႉၽိုင်ႈၼွၵ်ႈၽၵ်းၼွၵ်ႇၼႃႇ၊ ၽၵ်းၼွၵ်ႇၼႆႉ တၢၵ်ႇႁႅင်ႈတၢမ်ၽွင်ႁေ ဢဝ်ၼမ်ႉၽိုင်ႈၼွၵ်ႈ၊ တေၼွၼ်းၵေႃႈၵိၼ် တိုၼ်ႇမႃးၵေႃႈၵိၼ်၊ ၸိူင်ႉၼႆၵေႃႈ ပဵၼ်ဢီႈယႃဢႃႇယုဝတ်ႉထၼၼႃႇ။ ယဝ်ႉၵေႃႈ သင်ဝႃႈၵၢင်ဝၼ်းၶႂ်ႈၵိၼ် ပၼ်ၼႆၸိုင် ပေႃးၵိၼ်ၵၢင်ဝၼ်းၼႆႉ လူဝ်ႇလႆႈၵိၼ် ဝၢႆးလင်ၵိၼ်ၶဝ်ႈၼႃႇ၊ ဝၢႆးလင်ၵိၼ်ၶဝ်ႈ 2 ၸူဝ်ႈမူင်းၶႃႈၼႃႇ၊ ဝၢႆးလင်ၵိၼ်ၶဝ်ႈ 2 ၸူဝ်ႈမူင်း။ ဢမ်ႇၼၼ်ၵေႃႈ ၵိၼ်ႁေယဝ်ႉ ပေႃးၵိၼ်ၼမ်ႉၽိုင်ႈ ထႅင်ႈ 2 ၸူဝ်ႈမူင်းပၢႆ ၸင်ႇၵွႆႈၵိၼ်ၶဝ်ႈ ၸိူင်ႉၼႆၶႃႈဢေႃႈ။ ပိူၼ်ႈၵိၼ်မိူဝ်ႈတွင်ႉဝၢင်ႈၶႃႈၼႃႇ၊ ၵိၼ်မိူဝ်ႈတွင်ႉဝၢင်ႈ။ ပေႃးတွင်ႉႁဝ်းတဵမ်ၼႆ ယႃႇပေၵိၼ်ၶႃႈၼႃႇ၊ ပေႃးတွင်ႉႁဝ်းတဵမ် ယႃႇပေၵိၼ်။ ပေႃးၼႂ်းတွင်ႉႁဝ်းမီးဢႃႁၢၼ်ၼႆ ယႃႇပေၵိၼ်ၼမ်ႉၽိုင်ႈ၊ မၼ်းတေၵႂႃႇႁဵတ်းႁႂ်ႈၵိူဝ် ဢၼ်ၵိူဝ်ဝၢၼ် ၵိူဝ်သိၵ်ႈၵျႃး ၼႂ်းၼမ်ႉၽိုင်ႈၼၼ်ႉ တူဝ်းလိူဝ်မႃးလႄႈ ၵူၼ်းႁဝ်းတေပဵၼ် လိူတ်ႈလိူဝ်တူၺ်းတူဝ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးၵိၼ်ၼမ်ႉၽိုင်ႈၼႆႉ လူဝ်ႇလႆႈၵိၼ် မိူဝ်ႈတွင်ႉဝၢင်ႈၶႃႈၼႃႇ၊ မိူဝ်ႈတွင်ႉဝၢင်ႈ။ တိုၼ်ႇမႃးၵေႃႈ ၵိၼ်ၵမ်းလဵဝ်ၼိုင်ႈၸေႃႉၼႃႇ၊ တိုၼ်ႇမႃးၵိၼ်ၵမ်းလဵဝ်ၼိုင်ႈၸေႃႉ။ ၵိၼ်ႁႂ်ႈၼၼ်ႉၼႃႇ၊ ယႃႇပေသႂ်ႇၼမ်ႉမႆႈၶႃႈၼႃႇ၊ ၵိၼ်တင်းၼမ်ႉၵတ်းၵေႃႈလႆႈယူႇ။ ပေႃးတေၼွၼ်း ၵိၼ်ၼိုင်ႈၸေႃႉ၊ ၵိၼ်တင်းၼမ်ႉၵတ်းၵူၺ်းၼႃႇ၊ ယႃႇပေသႂ်ႇၼမ်ႉမႆႈၶႃႈ။ ပေႃးသႂ်ႇၼမ်ႉမႆႈၼႆ ထၢတ်ႈဢၼ်ပဵၼ်ဢီႈယႃၼၼ်ႉ မၼ်းတၢႆၵႂႃႇၶႃႈၼႃႇ၊ မၼ်းတၢႆၵႂႃႇ မၼ်းပဵၼ်ယႃၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ပေႃးတေၵိၼ်ၼမ်ႉၽိုင်ႈ ယႃႇပေၼွၵ်ႈၼမ်ႉမႆႈလႃးလႃး။ ၵၢင်ၶမ်ႈတေၼွၼ်း ၵိၼ်ၼိုင်ႈၸေႃႉ၊ ၵၢင်ၼႂ်တိုၼ်ႇမႃး ၵိၼ်ၼိုင်ႈၸေႃႉ၊ ၵိၼ်တင်းၼမ်ႉၵတ်းၵူၺ်းၶႃႈၼႃႇ။ ယႃႇပေၼွၵ်ႈၼမ်ႉမႆႈ၊ ပေႃးၼွၵ်ႈၼမ်ႉမႆႈလႆႈ မၼ်းပဵၼ်ယႃဝႃႈ။ ယဝ်ႉၵေႃႈ သင်ဝႃႈ ၵိၼ်ၵၢင်ဝၼ်းၼႆၼႃႇ၊ ပေႃးၵိၼ်ၵၢင်ဝၼ်းၵေႃႈ ႁႂ်ႈၵိၼ် ဝၢႆးလင်ၵိၼ်ၶဝ်ႈ 2 ၸူဝ်ႈမူင်းပၢႆ ၸင်ႇၵွႆႈၵိၼ်။ ပေႃးဢမ်ႇၼၼ်ၵေႃႈ ၵိၼ်ၼမ်ႉၽိုင်ႈယဝ်ႉ ထႅင်ႈ 2 ၸူဝ်ႈမူင်း ထႅင်ႈ 2 ၸူဝ်ႈမူင်းပၢႆ ၸင်ႇၵွႆႈၵိၼ်ၶဝ်ႈ ႁဵတ်းၼႆၵေႃႈလႆႈ။ ၵိၼ်မိူဝ်ႈတွင်ႉဝၢင်ႈၶႃႈၼႃႇ၊ တွင်ႉဝၢင်ႈၶႃႈၼႃႇ၊ ႁႂ်ႈလႆႈပဵၼ်ယႃ ပဵၼ်ဢီႈယႃလီ ဢႃႇယုဝတ်ႉထၼ ယူႇလီၵိၼ်ဝၢၼ် ႁူလႅင်း တႃလႅင်း ဢွၵ်းဢေႃလီ ၺၢၼ်ႇလီ ဢသၢၵ်ႈယိုၼ်းယၢဝ်း ၼိူဝ်ႉၼင်ႁၢင်ႈလီ ၼၢၼ်းထဝ်ႈ ၼၢၼ်းၵႄႇ ယေႃးၵႃႇ ပဵၼ်ႁုတ်း ပဵၼ်ႁဝ်ႈ ၼႃႈၽႃႈ ၸိူဝ်းၼႆႉၵေႃႈႁၢႆ၊ သလိူၵ်ႈလိူတ်ႈၵေႃႈႁၢႆ၊ ယေႃးၵႃႇ ႁူင်းၶဝ်ႈၸဵပ်း ၸိူဝ်းၼႆႉၵေႃႈႁၢႆ၊ ပဵၼ်ၸဵပ်း ပဵၼ်ယဵၼ်း လိူတ်ႈဢွၵ်ႇၸွမ်းႁိူၵ်ႇ လိူတ်ႈဢွၵ်ႇၸွမ်းႁိူၵ်ႇ ၸွမ်းလိၼ်ႉ ၸိူဝ်းၼႆႉၵေႃႈႁၢႆ၊ ၶီႈဢွၵ်ႇပႃးလိူတ်ႈ ၸိူဝ်းၼႆႉၵေႃႈႁၢႆ။ ၼမ်ႉၽိုင်ႈပဵၼ်ဢီႈယႃလီၼမ်ၼႃႇ ဢၼ်ဝႃႈၼၼ်ႉ ၸႂ်ႈတႄႉယူႇၶႃႈၼႃႇ။ ၼႂ်းမိူင်းၶႄႇ ၼႂ်းမိူင်းၶႄႇၼၼ်ႉ ၶႄႇၶဝ်ပွင်ဢီႈယႃ ၶဝ်ဢဝ်ၶိင်ၼႃႇ ၶိင်တႄႉတႄႉၼႆႉၶႃႈၼႃႇ ဢဝ်ၶိင်တႄႉတႄႉၼႆႉ တမ်ၽွင်ႈႁေၵေႃႈ ၼွၵ်ႈၼမ်ႉၽိုင်ႈၵိၼ် ပဵၼ်ဢီႈယႃဢသၢၵ်ႈယၢဝ်းၼႆၵေႃႈ ၶဝ်ဝႃႈၶႃႈ ၼႂ်းမိူင်းၶႄႇ။ ၵူၼ်းထဝ်ႈၶႄႇၶဝ်ၼၼ်ႉ ၶဝ်ၵိၼ်ၼမ်လိူဝ်ပိူၼ်ႈၼႆႉ ၶဝ်ၵိၼ်ၵူႈဝၼ်းၼႆႉ ၵိၼ်ၶိင် ၵိၼ်ၼမ်ႉၽိုင်ႈၶႃႈဢေႃႈ။ ၵူၼ်းထဝ်ႈၶႄႇၼၼ်ႉ တူဝ်ၶိင်းယွမ် တူဝ်ၶိင်းယွမ် ဢမ်ႇပီး ၶႆမၼ်းဢမ်ႇမီး။ ၵူၺ်းၵႃႈ ၵူၼ်းထဝ်ႈၶႄႇၸိူဝ်းၼႆႉ ၵႅၼ်ႇၶႅင် မီးႁႅင်း ဢသၢၵ်ႈ 80 ပၢႆ တိုၵ်ႉၵႂႃႇလႆႈပႆႁွတ်ႈယူႇ လႄႈ တိုၵ်ႉမီးႁႅင်း တိုၵ်ႉမီးသတိပိင်ႇၺႃႇ ဢမ်ႇလူင်ဢမ်ႇလိုမ်း လႄႈ တိုၵ်ႉပဵၼ်ၵူၼ်းထဝ်ႈတီႈ ၵႅၼ်ႇၶႅင် လႅတ်းသႅဝ်း ၸႂ်ႉၵၢၼ်ၸႂ်ႉငၢၼ်းလႆႈယူႇ။ ဢၼ်ၼႆႉၼႃႇ ၵူၼ်းထဝ်ႈၶႄႇၶဝ်ၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လႆႈယိၼ်းလၢႆးၵၢၼ်လုင်းသြႃႇယဝ်ႉၵေႃႈ ႁဵတ်းသင်လႄႈ ပီႈၼွင်ႉတႆးၼႆႉ ပေႃးထဝ်ႈမႃး ပီးၼိူဝ်ႉၶႆမၼ်းၼမ်ၸႃႉလႃႇၼႆ ၵွပ်ႈပိူဝ်ႈဝႃႈ လွၵ်းလၢႆးၵိၼ်တၢင်းၵိၼ်ၼၼ်ႉ ယူႇဢမ်ႇမႅၼ်ႈမဵဝ်းမၼ်းၼႆၶႃႈၼေႃႈ။ ယူႇဢမ်ႇမႅၼ်ႈမဵဝ်းမၼ်း လွၵ်းလၢႆးၵိၼ်တၢင်းၵိၼ် ဢၼ်ဢမ်ႇပီးၼႃႇ လူဝ်ႇလႆႈၵိၼ် ၵၢင်ၼႂ်ၸဝ်ႉၸဝ်ႉၼႃႇ ၵိၼ်ၵၢင်ၼႂ်ၸဝ်ႉၸဝ်ႉ ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ် ၼမ်ႉၽိုင်ႈၼၼ်ႉၼႃႇ ပေႃးတေၼွၼ်းၵေႃႈ ၵိၼ်ႁေၼွၼ်း ယဝ်ႉၵေႃႈ တၢင်းၵိၼ် ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ် တေႃႇထိုင် 6 မူင်းၵၢင်ၶမ်ႈၼႆႉ ၵိၼ်သင်ၵေႃႈ ဢမ်ႇပီးၶႃႈၼေႃႈ။ ၵၢင်ၼႂ်ၸဝ်ႉ တေႃႇထိုင်ၵၢင်ၶမ်ႈ 6 မူင်းၼႆႉ ၵိၼ်ဢီႈသင်ၵေႃႈ ဢမ်ႇပီး။ ၵူၺ်းၵႃႈ ပေႃးပူၼ်ႉ 6 မူင်းယဝ်ႉ ယႃႇပေၵိၼ်ၶႃႈ။ ပေႃးၵိၼ်ၼႆ ပီးၵူႈမဵဝ်းၶႃႈၼႃႇ။ ပေႃးၵိၼ်ၼႆ ပီးၵူႈမဵဝ်း။ ပေႃးပူၼ်ႉ 6 မူင်းယဝ်ႉ သူၸဝ်ႈၵိၼ်လႆႈသင်ၶႃႈလႃႇၼႆ ၵိၼ်လႆႈၼမ်ႉ ၵိၼ်ၼမ်ႉၼမ်ၼမ် ၵိၼ်ၼမ်ႉဢုၼ်ႇၼမ်ႉမႆႈ ၸိူင်ႉၼႆၵူၺ်းၶႃႈ။ ပေႃးတိုၼ်ႇမႃးၵေႃႈ ဢၼ်ၼႆႉပဵၼ်ၼမ်ႉမႆႈၶႃႈၼႆႉ ၼမ်ႉမႆႈ ၵိၼ်ၼမ်ႉမႆႈ သွင်သၢမ်ၵွၵ်း ပေႃးတေၼွၼ်းၵေႃႈ ၵိၼ်ၼမ်ႉမႆႈ သွင်သၢမ်ၵွၵ်းၼႃႇ။ ယဝ်ႉၵေႃႈ တင်ႈတႄႇၸဝ်ႉ တေႃႇထိုင် 6 မူင်း ၵိၼ်သင်ၵေႃႈဢမ်ႇပီး။ ပေႃးပူၼ်ႉ 6 မူင်းၵႂႃႇယဝ်ႉ တင်ႈတႄႇ 6 မူင်းၼႆႉ ယႃႇပေၵိၼ်သင်ယဝ်ႉ ၵိၼ်ၼမ်ႉမႆႈလႆႈယူႇ ပေႃးတၢင်ႇမဵဝ်း ယႃႇပေၵိၼ်။ ပေႃးၸိူင်ႉၼၼ်ၼႆ တေဢမ်ႇပီး။ ၶႃႈၵေႃႈပီးၵဝ်ၼႆႉ ၶႃႈၵေႃႈၼမ်ႉၼၵ်း 86။ ၵူၼ်းထဝ်ႈတႆး ႁဵတ်းသင်လႄႈပီးၼႆ ၵွပ်ႈပိူဝ်ႈဝႃႈ တၢင်းၵိၼ်ၼႆႉ ဢမ်ႇမႅၼ်ႈမဵဝ်းမၼ်းၵေႃႈပဵၼ်လႆႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းတွင်ႉမႆႈ ႁဝ်းၵေႃႈၵိၼ်ၼမ် ယဝ်ႉၵေႃႈၵိၼ်ဢမ်ႇမီးၶိင်ႇ ဢမ်ႇမီးၶၢဝ်းယၢမ်း ၸိူင်ႉၼႆလႄႈ ႁဝ်းပီးၼေႃႈ။ ၵူၺ်းၵႃႈ ပေႃးဝႃႈထၢမ်ဝႃႈ လွၵ်းလၢႆးၵိၼ်ႁဵတ်းလႄႈဢမ်ႇပီးၼၼ်ႉ ႁဵတ်းၸိူင်ႉႁိုဝ်ၼႆၼႆႉ လူဝ်ႇလႆႈၵိၼ် ၵၢင်ၼႂ်ၸဝ်ႉ ၵၢင်ဝၼ်း ၵၢင်ၼႂ်ၸဝ်ႉ ၵိၼ်ၼမ်ၼမ် ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ ဝၢႆးဝၼ်း ၵိၼ်ဢိတ်းဢိတ်းၼႃႇ ဝၢႆးဝၼ်းၵိၼ်ဢိတ်းဢိတ်း ယႃႇပေၵိၼ်ၼမ်။ ၵၢင်ၼႂ်ၸဝ်ႉ ၵိၼ်ၼမ်ၼမ် ၵၢင်ဝၼ်းတဵင်ႈ ၵိၼ်တၢၼ်ႇတၢၼ်ႇ ပေႃးဝၢႆးဝၼ်း 4 မူင်း ၵိၼ်ဢိတ်းဢိတ်း ၵိၼ်ၼွႆႉၼွႆႉ ၵိၼ်ၵႄႇၵႄႇ ၵိၼ်ၼွႆႉၼွႆႉ ယႃႇပေၵိၼ်ၼမ်။ ပေႃးထိုင် 6 မူင်းၵႂႃႇပုၼ်ႉ ယႃႇပေၵိၼ်ဢႃႁၢၼ်ယဝ်ႉ ၵိၼ်ၼမ်ႉလႆႈမဵဝ်းလဵဝ် ႁႂ်ႈၵဝ်ၼွၼ်းၵႂႃႇ ၸိူင်ႉၼၼ်လႄႈ ဢမ်ႇပီးၶႃႈ။ ၼႆႉ လွၵ်းလၢႆးၶေႃႈထီႉၼိုင်ႈ လၢတ်ႈၵႂႃႇယဝ်ႉ။ မႃး လွၵ်းလၢႆးၶေႃႈထီႉသွင် တေတူၺ်းမၢႆၽူင်း လႄႈ တူၺ်းၸူဝ်ႇၸႃႇတႃႇ ပဵၼ်ၸိူင်ႉႁိုဝ်ပီၼႆႉ။ တႅမ်ႈမႃးၶႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႃႇ။ ပေႃးဝႃႈသူၸဝ်ႈတွင်ႈထၢမ် ၼႂ်းလၢႆးၵၢၼ် သြႃႇမိူင်းလီၼႆႉ သူၸဝ်ႈၵေႃႈဢမ်ႇလႆႈသဵင်ႈငိုၼ်းၼႃႇ။ ပေႃးဝႃႈသူၸဝ်ႈသိုပ်ႇၽူင်းမႃး ထၢမ်ၽူင်းမႃးၼႆႉ သူၸဝ်ႈလႆႈတၢင်ႇၵုင်ႇသြႃႇမၼ်းၼႃႇ။ ၵွပ်ႈပိူဝ်ႈဝႃႈမီးၶၼ်ၶူးၼႃႇ လူဝ်ႇလႆႈတၢင်ႇၵုင်ႇသြႃႇမၼ်းယဝ်ႉ ၸင်ႇၵွႆႈတွင်ႈထၢမ်လႆႈ။ ၼၼ်ႉပဵၼ်ထုင်းၸၢမ်ႇသလႃႇ။ ၵူၺ်းၵႃႈ ပေႃးသူၸဝ်ႈထၢမ်တူဝ်လဵဝ်ၼႆႉ ဢမ်ႇလႆႈသဵင်ႈငိုၼ်းႁႂ်ႈၵေႃႉၶႃႈၼႃႇ။ ထၢမ်လၢႆလၢႆၶႃႈၼႃႇ။ ၵွပ်ႈပိူဝ်ႈပဵၼ်လၢႆးၵၢၼ် ပဵၼ်ၼႂ်းလၢႆးၵၢၼ်ၼႃႇ။ သိုၵ်းပိုၼ်းၼႃႇ ၵႃႈၸူဝ်ႈပႆႇမီးၽႂ်ထၢမ်ၼႆႉ တေဢုပ်ႇထႅင်ႈၵွၼ်ႇ။ သိုၵ်းပိုၼ်း ၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ မိူဝ်ႈပၢၼ်မၼ်းၸဝ်ႈပဵၼ်ၵူၼ်းၼၼ်ႉ မၼ်းၸဝ်ႈပဵၼ်ၵူၼ်းၶၢႆၼမ်ႉဢွႆႈလိပ်း။ မၼ်းၶၢႆၼမ်ႉဢွႆႈလိပ်းႁေၵေႃႈ လဵင်ႉၼႃႈႁိူၼ်းမၼ်းၼႃႇ လဵင်ႉလုၵ်ႈလဵင်ႉမေးမၼ်း။ ၵမ်းၼႆႉ မၼ်းသမ်ႉပဵၼ်သထေးမႃးၼႆႉ မၼ်းသမ်ႉႁဵတ်းၶိူင်ႈဢိတ်ႇၼမ်ႉဢွႆႈ ႁႃႈၶိူင်ႈၶႃႈဝႃႈ ႁႃႈၶိူင်ႈႁႂ်ႈၶၢႆၼႃႇ။ တႃႇသီႇၶိူင်ႈၼႆႉ မၼ်းဢဝ်ငိုၼ်းၶႃႈဝႃႈ တႃႇသီႇၶိူင်ႈၼႆႉဢဝ်ငိုၼ်း။ တႃႇၶိူင်ႈၼိုင်ႈ ဢၼ်ၶိူင်ႈယႂ်ႇလိူဝ်ပိူၼ်ႈၼႆႉ မၼ်းဢမ်ႇဢဝ်ငိုၼ်းၶႃႈ။ ပေႃးၽႂ်မႃးၵွင်ႈဢိတ်ႇၼမ်ႉဢွႆႈလိပ်းၼႆႉ ၼမ်ႉဢွႆႈၵတ်းၼႆႉ ဢိတ်ႇႁႂ်ႈလူႇ ဢိတ်ႇႁႂ်ႈလူႇ ၸိူင်ႉၼႆ တေႃႇၸူဝ်ႈသၢၵ်ႈမၼ်းၶႃႈၼႃႇ။ မိူဝ်ႈပၢၼ်ၸဝ်ႈပဵၼ်ၵူၼ်းၶႃႈၼႃႇ။ ဝၢႆးသေမၼ်းၸဝ်ႈလႆႈသဵင်ႈပၢၼ်ၵူၼ်းယဝ်ႉၼႆႉ ၸင်ႇၵွႆႈလႆႈၵႂႃႇၵိူတ်ႇပဵၼ် ၶုၼ်ႁေႃၶမ်း ပိင်ႇပႃႇသႃႇရၼၼ်ႉၼႃႇ။ ပေႃးၵႂၢမ်းထႆးဝႃႈ ပိုင်ႈပီႇသၢၼ်ၼႃႇ ၶုၼ်ႁေႃၶမ်းပိင်ႇပသႃႇရ ဢၼ်လႆႈႁဵတ်းၵျွင်းဝူၺ်ႇရုဝုၼ်ႇ ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈၼၼ်ႉၼႃႇ။ ၽႂ်ထိုင်ပၢၼ်လႆႈပဵၼ်ၶုၼ်ႁေႃၶမ်းၵေႃႈ လႆႈလူႇယႂ်ႇတၢၼ်းလူင် လႆႈႁဵတ်းၵျွင်းဝူၺ်ႇရုဝုၼ်ႇ လူႇၽြႃးပဵၼ်ၸဝ်ႈ လႆႈၵၢပ်ႈသွမ်းၵၢပ်ႈပၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸိူဝ်းၼႆႉ လႆႈႁဵတ်းပႃႇရမီႇမႃးၼႃႇ။ ၸင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တမ်ႇၼႅင်ႇမၼ်းၸဝ်ႈ ယႃႇထူးမၼ်းၸဝ်ႈ ၼမ်ၸႃႉလႃႇၼႆ။ မၼ်းၸဝ်ႈပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ မၼ်းၸဝ်ႈပဵၼ်ၸဝ်ႈပႂ်ႉသႃႇသၼႃႇ 5000၊ မၼ်းၸဝ်ႈပဵၼ်ၸဝ်ႈပႂ်ႉပႃးသႃႇသၼႃႇ 5000 မူၺ်ႇတေႃႇထၢတ်ႈၸႅတ်ႈ 84000 ၸိူဝ်းၼႆႉ။ ယဝ်ႉၵေႃႈ ႁဵတ်းသင်လႄႈ မၼ်းၸဝ်ႈဢမ်ႇတၢႆၼႆ ၵွပ်ႈပိူဝ်ႈၶုၼ်သိၵျႃး ပၼ်ၽွၼ်းမၼ်းဝႃႈ ၸဝ်ႈၼႆႉပဵၼ်ဢမတႃႇၼႆဝႃႈ ဢမ်ႇတၢႆၼႆဝႃႈ။ ဢဝ်ၶႃႈ ၸွင်ႇယိၼ်း ၸွင်ႇယိၼ်းႁႃႉ။ ဢမ်ႇယိၼ်းၵေႃႈ ဝၢင်း ႁႂ်ႈထူဝ်းမႂ်ႇၶႃႈ။ ဝၼ်းသဝ် ဢသၢၵ်ႈ 24၊ ၵူၼ်းဝၼ်းသဝ် ဢသၢၵ်ႈ 24 ပီၼႆႉ လူဝ်ႇလူႇသွမ်းတေႃႇသၢၵ်ႈၸေႇၼႃႇ၊ လူႇသွမ်းတေႃႇသၢၵ်ႈၸေႇ၊ လူႇ 26 ၵမ်း၊ ပွႆႇပႃ 26 တူဝ်၊ လူႇသွမ်းတေႃႇသၢၵ်ႈၸေႇၼႃႇ၊ လူႇႁင်းၵူၺ်း ႁဵတ်းႁင်းၵူၺ်း။ ပေႃးၶႂ်ႈတူၺ်းလွင်ႈသုၼ်ႇတူဝ် ပေႃးလၢႆးၵၢၼ်ယဝ်ႉ ၵႂႃႇထူဝ်းမႃးတီႈလင်ၼႃႇ၊ ဢုပ်ႇတီႈလင်ၼႃႇ။ ၵူၺ်းၵႃႈ ပေႃးထူဝ်းၼႂ်းတူၺ်းသုၼ်ႇတူဝ်ၼႆႉ သဵင်ႈငိုၼ်းၼႃႇ၊ ပေႃးတူၺ်းၼႂ်းလၢႆးၵၢၼ်ၼႆႉ ဢမ်ႇသဵင်ႈငိုၼ်းၼႃႇ။ ၵူၺ်းၵႃႈ ပေႃးပဵၼ်လွင်ႈသုၼ်ႇတူဝ်ၵေႃႈ မၼ်းတေဢမ်ႇၸၢင်ႈတူၺ်းၵေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 44 ပီၼႃႇ၊ ၵူၼ်းဝၼ်းပုတ်ႉ ဢသၢၵ်ႈ 44 ပီ ၵိုတ်းသီႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ပီၼႆႉ ၸူဝ်ႈဢမ်ႇလီၼႃႇ၊ ၸူဝ်ႈၵေႃႈဢမ်ႇလီ လၢပ်ႈၵေႃႈဢမ်ႇလီ ၸႂ်ၵေႃႈသုၵ်ႉသၵ်ႉ ပၢႆးယူႇလီၵေႃႈယုပ်ႈယွမ်း ၵွပ်ႈပိူဝ်ႈဝႃႈ ဢမ်ႇလီသေမဵဝ်းၼႃႇ။ လွင်ႈပၢႆးၸႂ်ၵေႃႈဢမ်ႇလီ ပၢႆးယူႇလီၵေႃႈယုပ်ႈယွမ်း လွင်ႈၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇၶႅမ်ႉ လွင်ႈၼႃႈႁိူၼ်းၵေႃႈဢမ်ႇၶႅမ်ႉ။ ၼင်ႇႁိုဝ်တေပူၼ်ႉတၢင်းတုၵ်ႉၶ ၼင်ႇႁိုဝ်တေပူၼ်ႉတၢင်းယၢပ်ႇၽိုတ်ႇၼၼ်ႉ ၼိုင်ႈလိူၼ်ၼိုင်ႈပွၵ်ႈ ႁႂ်ႈႁဵတ်းၶဝ်ႈယႃႇၵူႉ လူႇတၢၼ်းၽြႃးပဵၼ်ၸဝ်ႈ ႁဵတ်းၶဝ်ႈယႃႇၵူႉ ၸႃႇၵႃႉ ၵိၼ်လူႇလူႇ ဢဝ်လူႇ ၵူၼ်းႁိမ်းႁွမ်း ဢၼ်ယူႇၸမ်ႁဝ်းၸိူဝ်းၼၼ်ႉ လူႇၵူႈၵေႃႉၵူႈၵူၼ်း ပၼ်ႁႂ်ႈပိူၼ်ႈလႆႈၵိၼ်ၶဝ်ႈယႃႇၵူႉႁဝ်း ၵူႈလိူၼ်ၵူႈလိူၼ်။ ႁဵတ်းၶဝ်ႈယႃႇၵူႉၼႃႇ ၶဝ်ႈယႃႇၵူႉဢၼ်မႂ်ႇၵေႃႈ ႁဵတ်းၵူႈလိူၼ်၊ ၶဝ်ႈယႃႇၵူႉႁႅင်ႈၵေႃႈ ႁႂ်ႈမီးဝႆႉတီႈႁိူၼ်းတႃႇသေႇ ႁဵတ်းၼႆ ႁဵတ်းၵူႈလိူၼ်ၵူႈလိူၼ်ၼႃႇ။ ယဝ်ႉၵေႃႈ ပွႆႇပႃ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇ၊ ပွႆႇႁွႆ 2 ၵီႇလူဝ်ႇၼႃႇ။ ႁဵတ်းၸိူင်ႉၼႆၵေႃႈ တေပူၼ်ႉၶေႃႉၵၼ်ၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 44 ၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 29၊ ဢသၢၵ်ႈ 29 ၼႆႉ 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 25 ပီၼႆႉ တၢင်းမႆႈၼမ် လွင်ႈလူႉလွင်ႈသုမ်းၵေႃႈမီး ၽိတ်းမေႃးၵၼ်ၵေႃႈမီး ၼွၼ်းဢမ်ႇလပ်းၵေႃႈပဵၼ် ယေႃးၵႃႇၵေႃႈၸၢင်ႈမႃး ၶူဝ်းလဵင်းၵေႃႈၸၢင်ႈႁၢႆ။ ၵွပ်ႈပိူဝ်ႈၸိူင်ႉၼၼ် ပီၼႆႉၼႆႉ ဢမ်ႇလီ ပဵၼ်ထၢတ်ႈၾႆးတေႃႇထၢတ်ႈၾႆး တၼင်းၼူၺ်ႇပႃႇပ ၸၼေႇပႃႇပ။ ပေႃးပဵၼ်ၸိူင်ႉၼၼ်ၵေႃႈ လၢႆးၵႄႈမၼ်း ၼင်ႇႁိုဝ်တေပူၼ်ႉၶေႃႉၼၼ်ႉ ၼင်ႇႁိုဝ်တေပူၼ်ႉလွင်ႈလိူတ်ႇလွင်ႈမႆႈ လွင်ႈတူၵ်းၶွၵ်ႈ လွင်ႈလိူတ်ႈဢွၵ်ႇလႄႈသင် လွင်ႈဢႃႇယုဢမ်ႇလီလႄႈသင် လွင်ႈလူႉလွင်ႈသုမ်းလႄႈသင် ၼင်ႇႁိုဝ်တေပူၼ်ႉၽေးဢၼ်ၼၼ်ႉၼၼ်ႉ ႁႂ်ႈလႆႈဢဝ်ၶူဝ်းလဵင်းပႅတ်ႈ ၼိုင်ႈလိူၼ်ၼိုင်ႈၸုမ်ႇၼႃႇ၊ ၼိုင်ႈလိူၼ်ၼိုင်ႈၸုမ်ႇ ဢဝ်သွၵ်းတိၼ်ၼိုင်ႈၵူႈ သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢင်ၶိုၼ်း 10 မူင်း ႁႂ်ႈဢဝ်ၵႂႃႇပႅတ်ႈလွင်ႈၼမ်ႉ ႁဵတ်းၼႆ ၵူႈလိူၼ်ၵူႈလိူၼ်ၶႃႈ။ သိူဝ်ႈဢၼ်ႁဝ်းသႂ်ႇ ၵူၼ်ဢၼ်ႁဝ်းသႂ်ႇ သွၵ်းတိၼ်ဢၼ်ႁဝ်းသႂ်ႇၼႆႉ ယႃႇပေသိူဝ်းလၢႆၶႃႈ၊ ယႃႇပေသိူဝ်းလၢႆ။ ဢၼ်တိုၵ်ႉၼုင်ႈလႆႈ တိုၵ်ႉၼုင်ႈလီၼႆႉၼႃႇ ၵူၼ်ၵေႃႈလီယူႇ သိူဝ်ႈၵေႃႈလီယူႇ သွၵ်းတိၼ်ၵေႃႈလီ ဢဝ်ပႅတ်ႈ ဢဝ်ပႅတ်ႈၼႃႇ။ ပေႃးပႅတ်ႈယဝ်ႉသိုဝ်ႉမႂ်ႇ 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 ႁဵတ်းၼႆ။ ၵွပ်ႈပိူဝ်ႈဝႃႈ ၶူဝ်းလဵင်းၼႆႉ မၼ်းသိုဝ်ႉလႆႈ မၼ်းပဵၼ်ၶွင်ၼွၵ်ႈတူဝ်ၵူၺ်းၶႃႈ။ ပႅတ်ႈၼမ်ၵႃႈႁိုဝ်ၵေႃႈလီဢႃႈၼႃႇ၊ ၼိုင်ႈပႅတ်ႈၼမ် ၼိုင်ႈၶႅၼ်းလီဢႃႈၼႃႇ၊ ၼိုင်ႈပႅတ်ႈၼမ် ၼိုင်ႈၶႅၼ်းလီ။ ပေႃးပိူၼ်ႈၶႂ်ႈလႆႈသင်ၵေႃႈပၼ်တႄႉတႄႉ၊ ၶႂ်ႈလႆႈသိူဝ်ႈၵေႃႈပၼ်၊ ၶႂ်ႈလႆႈၼႃႇလီႇ ဢၼ်ႁဝ်းတိုဝ်းၼႆႉၵေႃႈထွတ်ႇပၼ်၊ ၶႂ်ႈလႆႈၶူဝ်းလဵင်းၵေႃႈပၼ် ႁဵတ်းၼႆ ပၼ်တႄႉတႄႉ၊ ပိူၼ်ႈၶႂ်ႈလႆႈသင်ၵေႃႈပၼ်တႄႉတႄႉ၊ ယႃႇပေသိူဝ်းလၢႆၼႃႇ၊ ၼင်ႇႁိုဝ်တေပူၼ်ႉၶေႃႉ။ ႁႄႇလူဝ်ႇ။ ႁႄႇလူဝ်ႇၶႃႈ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇၶႃႈ။ ပီႈၼွင်ႉမိူင်းတႆး ထူဝ်းမႃးသွင်ၵမ်း ဢမ်ႇႁပ်ႉလႆႈ။ ႁႄႇလူဝ်ႇၶႃႈ။ ဢေႃႈ။ ႁႄႇလူဝ်ႇ။ ဢေႃႈ ဢေႃႈ လီၼႃႇၶႃႈ။ ဢေႃႈ ၶႅၼ်းၼႆႉဢေႃႈၶႃႈ တႆးဢဝ်တဵၼ်းၶွင်ၵေႃႈ တႄႉ သဵင်ဝႃႈတႆး။ ၶႃႈ ဢေႃႈ လွတ်ႈၼႃႇမေႃးတသ်ႉသ သၢမ်ၵမ်း ၼႃႇမေႃးတသ်ႉသ သၢမ်ၵမ်း။ ဢေႃႈ။ ၵေႃႈ ၸွင်ႇၶၢမ်ႇ ၼႃႇမေႃးတသ်ႉ ၶၢမ်ႇသိၼ်ႁႃႈ တွင်းမေႃး။ ဢေႃႈ ၶၢမ်ႇသိၼ်ႁႃႈ။ ဢေႃႈ ၶႃႈ ၶႃႈ ၼပ်ႉမႃးၵႂႃႇယဝ်ႉၶႃႈ ၼၼ်ႉၼႆႉ။ ဢေႃႈ ၶၢမ်ႇသိၼ်ႁႃႈၵေႃႈ ၶၢမ်ႇမႃးၼေႃႈ။ ဢေႃႈ ၶၢမ်ႇသိၼ်ႁႃႈ ၶၢမ်ႇမႃး ၼပ်ႉမႃးၵေႃႈ ၼပ်ႉဢႃႈ။ ဝႃႈ ၼႃႇမေႃးတသ်ႉသ သၢမ်ၵမ်း။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ပိုင်ႈၵုင်ႇၽြႃးပဵၼ်ၸဝ်ႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ။ ၵေႃးၵသၢၼ်ႇ။ ၵေႃးၵသၢၼ်ႇ။ ၵေႃးၼၵုင်ႇ။ ၵေႃးၼၵုင်ႇ။ ၵတ်ႉသပ။ ၵတ်ႉသပ။ ၵေႃးတမ။ ၵေႃးတမ။ ဢရိမဵတ်ႉတေႇယ။ ဢရိမဵတ်ႉတေႇယ။ ၽြႃးပဵၼ်ၸဝ်ႈႁႃႈသူႇ။ ၽြႃးပဵၼ်ၸဝ်ႈႁႃႈသူႇ။ ၽြႃးပဵၼ်ၸဝ်ႈ 10 သူႇ။ ၽြႃးပဵၼ်ၸဝ်ႈ 10 သူႇ။ ၽြႃးပဵၼ်ၸဝ်ႈ 28 သူႇ။ ၽြႃးပဵၼ်ၸဝ်ႈ 28 သူႇ။ ပိုင်ႈၵုင်ႇၽြႃးပဵၼ်ၸဝ်ႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ။ ပိုင်ႈၵုင်ႇတြႃးတေႃႇၸဝ်ႈ။ ပိုင်ႈၵုင်ႇတြႃးတေႃႇၸဝ်ႈ။ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး။ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး။ သြႃႇသမႃးၸဝ်ႈတူၼ်ၶူး။ သြႃႇသမႃးၸဝ်ႈတူၼ်ၶူး။ ၵူႈၸဝ်ႈၵူႈပႃး။ ၵူႈၸဝ်ႈၵူႈပႃး။ ပထမသြႃႇ။ ပထမသြႃႇ။ တုတိယသြႃႇ။ တုတိယသြႃႇ။ တတိယသြႃႇ။ တတိယသြႃႇ။ ၸတုတ်ႉထသြႃႇ။ ၸတုတ်ႉထသြႃႇ။ ပိၼ်ႇၸမသြႃႇ။ ပိၼ်ႇၸမသြႃႇ။ 30 ၶူး။ 30 ၶူး။ သြႃႇပၢင်ငဝ်ႈ။ သြႃႇပၢင်ငဝ်ႈ။ 90 ၶူး။ 90 ၶူး။ သြႃႇပႃႈပၢႆ။ သြႃႇပႃႈပၢႆ။ 60 ၶူး။ 60 ၶူး။ သြႃႇပႃႈၼႃႈ။ သြႃႇပႃႈၼႃႈ။ 50 ၶူး။ 50 ၶူး။ သြႃႇပႃႈလင်။ သြႃႇပႃႈလင်။ 60 ပူႇမေႃထဝ်ႈ။ 60 ပူႇမေႃထဝ်ႈ။ 90 ပူႇမေႃၶူး။ 90 ပူႇမေႃၶူး။ ၸဝ်ႈယသေႉ။ ၸဝ်ႈယသေႉ။ 84,000။ 84,000။ ပိတ်ႉၸေႇၵပုတ်ႉထ။ ပိတ်ႉၸေႇၵပုတ်ႉထ။ ၸဝ်ႈရႁၼ်းတႃႇ။ ၸဝ်ႈရႁၼ်းတႃႇ။ ၵူႈၸဝ်ႈၵူႈပႃး။ ၵူႈၸဝ်ႈၵူႈပႃး။ သြႃႇတဵၼ်း။ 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 သြႃႇဢၢင်း။ သြႃႇဢၢင်း။ သြႃႇၵထႃႇ။ သြႃႇၵထႃႇ။ သြႃႇဢီႇယႃႇဝိၵ်ႉၸႃႇ။ သြႃႇဢီႇယႃႇဝိၵ်ႉၸႃႇ။ တဵၼ်းဝိၵ်ႉၸႃႇ။ တဵၼ်းဝိၵ်ႉၸႃႇ။ ဢၢင်းဝိၵ်ႉၸႃႇ။ ဢၢင်းဝိၵ်ႉၸႃႇ။ ၵထႃႇဝိၵ်ႉၸႃႇ။ ၵထႃႇဝိၵ်ႉၸႃႇ။ မၼ်ႇတၼ်ႇဝိၵ်ႉၸႃႇ။ မၼ်ႇတၼ်ႇဝိၵ်ႉၸႃႇ။ ဢၵ်ႉၶရႃႇဝိၵ်ႉၸႃႇ။ ဢၵ်ႉၶရႃႇဝိၵ်ႉၸႃႇ။ ၵူႈၸဝ်ႈၵူႈပႃး။ ၵူႈၸဝ်ႈၵူႈပႃး။ သြႃႇသမႃးၸဝ်ႈၵျေးၸူး။ သြႃႇသမႃးၸဝ်ႈၵျေးၸူး။ ၶူးငဝ်ႈၶူးပၢႆ။ ၶူးငဝ်ႈၶူးပၢႆ။ ၶူးတၢႆၶူးယၢင်း။ ၶူးတၢႆၶူးယၢင်း။ သြႃႇမိူင်းၽီ။ သြႃႇမိူင်းၽီ။ သြႃႇမိူင်းၵူၼ်း။ သြႃႇမိူင်းၵူၼ်း။ သြႃႇမိူင်းသၢင်။ သြႃႇမိူင်းသၢင်။ တင်းမူတ်းတင်းသဵင်ႈ။ တင်းမူတ်းတင်းသဵင်ႈ။ ၶႃႈႁဝ်းၶႃႈ။ ၶႃႈႁဝ်းၶႃႈ။ ၵၢဝ်ႇႁွတ်ႈပၢင်းမႃး။ ၵၢဝ်ႇႁွတ်ႈပၢင်းမႃး။ ၽိတ်ႈႁွတ်ႈပၢင်းထိုင်။ ၼီႈထွင်ႇပၢင်းထိုင် ၵူႈၸဝ်ႈၵူႈတူၼ် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ၵူႈတူၼ်ၵူႈပႃး ၶႅၼ်းတေႃႈ ၶႅၼ်းတေႃႈ ၵျွႃႉမႃး ၵျွႃႉမႃး တေႃႇၼႃႈၶႃႈ တေႃႇၼႃႈၶႃႈ ယၢမ်းလဵဝ် ယၢမ်းလဵဝ် မႃးႁပ်ႉဢဝ် မႃးႁပ်ႉဢဝ် ၶိူင်ႈလူႇတၢင်းတၢၼ်း ၶိူင်ႈလူႇတၢင်းတၢၼ်း ၽိူၼ်ပွႆး ၽိူၼ်ပွႆး ၽိူၼ်ၶူး ၽိူၼ်ၶူး ၶူးၽြႃးႁႃႈသူႇ ၶူးၽြႃးႁႃႈသူႇ ဢၼ်ၶႃႈႁႅၼ်းလူႇ ဢၼ်ၶႃႈႁႅၼ်းလူႇ ႁႅၼ်းတၢၼ်း ႁႅၼ်းတၢၼ်း ဢၼ်ၼႆႉ ဢၼ်ၼႆႉ တူဝ်ၶႃႈ တူဝ်ၶႃႈ ယုၵ်ႉလူႇ ယုၵ်ႉလူႇ ယေႃးဢၢပ်ႈ ယေႃးဢၢပ်ႈ ၵၢပ်ႈထိုင် ၵၢပ်ႈထိုင် ၸဝ်ႈႁဝ်းၶဝ် ၸဝ်ႈႁဝ်းၶဝ် ၵူႈၸဝ်ႈ ၵူႈၸဝ်ႈ တီႈၶႃႈဢေႃႈ တီႈၶႃႈဢေႃႈ ၶႅၼ်းတေႃႈ ၶႅၼ်းတေႃႈ ႁပ်ႉဢဝ် ႁပ်ႉဢဝ် သေလႄႈ သေလႄႈ ၸွႆႈပၼ် ၸွႆႈပၼ် ႁႂ်ႈဢၼ် ႁႂ်ႈဢၼ် ၼႃႈၵၢၼ် ၼႃႈၵၢၼ် ၼႃႈၵၢၼ်တႃငၢၼ်း ၼႃႈၵၢၼ်တႃငၢၼ်း ၼႃႈၵၢၼ်ၵႃႉၶၢႆ ၼႃႈၵၢၼ်ၵႃႉၶၢႆ ၼႃႈၵၢၼ်သလႃႇ ၼႃႈၵၢၼ်သလႃႇ ၼႃႈၵၢၼ်ၵဝ်ၶႃႈ ၼႃႈၵၢၼ်ၵဝ်ၶႃႈ ႁႂ်ႈဢွင်ႇ ႁႂ်ႈဢွင်ႇ ႁႂ်ႈမၢၼ် ႁႂ်ႈမၢၼ် ၼႃႈၵၢၼ်ၶႃႈ ၼႃႈၵၢၼ်ၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလၢပ်ႈလီ ႁႂ်ႈလၢပ်ႈလီ ႁႂ်ႈၵျူဝ်ႇလီ ႁႂ်ႈၵျူဝ်ႇလီ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵတ်းယဵၼ်သိူဝ်းသႃႇ လွတ်ႈၽေးလွတ်ႈယၢၼ်ႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၽေးၵၢင်းယၢၼ်ႇၵၢင်း ဢႃႇယုယိုၼ်းယၢဝ်း ဢႃႇယုယိုၼ်းယၢဝ်း လၵ်းလႅမ်သႅမ်ၵႃႈ လၵ်းလႅမ်သႅမ်ၵႃႈ ႁူႉယဝ်ႉႁူႉထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ မေႃယဝ်ႉမေႃထႅင်ႈ လႅတ်းယဝ်ႉလႅတ်းထႅင်ႈ လႅတ်းယဝ်ႉလႅတ်းထႅင်ႈ လၵ်းယဝ်ႉလၵ်းထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၵႃႈပဵၼ် ၵႃႈပဵၼ် ပိင်ႇၺႃႇ ပိင်ႇၺႃႇ ဢထႃႇရသ ဢထႃႇရသ 18 ပိူင် 18 ပိူင် ႁႂ်ႈမေႃၵူႈမဵဝ်း ႁႂ်ႈမေႃၵူႈမဵဝ်း ႁႂ်ႈႁူႉၵူႈမဵဝ်း ႁႂ်ႈႁူႉၵူႈမဵဝ်း ႁႂ်ႈလႅတ်းၵူႈမဵဝ်း ႁႂ်ႈလႅတ်းၵူႈမဵဝ်း သေၵမ်းၶႃႈ သေၵမ်းၶႃႈ တူဝ်ၶႃႈ တူဝ်ၶႃႈ ဝႆႈသႃထိုင် ဝႆႈသႃထိုင် ႁူမ်ႈပႃး ႁူမ်ႈပႃး ၸဝ်ႈပႂ်ႉ ၸဝ်ႈပႂ်ႉ သႃႇသၼႃႇ 5000 သႃႇသၼႃႇ 5000 ၸဝ်ႈပႂ်ႉ ၸဝ်ႈပႂ်ႉ မူၺ်ႇတေႃႇ မူၺ်ႇတေႃႇ ထၢတ်ႈၸႅတ်ႈ ထၢတ်ႈၸႅတ်ႈ 84000 84000 ၸဝ်ႈပႂ်ႉ ၸဝ်ႈပႂ်ႉ ထမ်းတေႃႇ ထမ်းတေႃႇ တြႃးတေႃႇ တြႃးတေႃႇ ပိတၵၢတ်ႈသၢမ်ၵွင် ပိတၵၢတ်ႈသၢမ်ၵွင် ႁူမ်ႈလူၺ်ႈ ႁူမ်ႈလူၺ်ႈ ၸဝ်ႈၶုၼ်သၢင် ၶုၼ်သၢင် သၢမ်ပႃး သၢမ်ပႃး ၸဝ်ႈယသေႉ ၸဝ်ႈယသေႉ ၸီႇဝ ၸီႇဝ ၸဝ်ႈၽႃႉ ၸဝ်ႈၽႃႉ ဝိသၼု ဝိသၼု ၸဝ်ႈၽႃႉၽူမ်း ၸဝ်ႈၽႃႉၽူမ်း ၸဝ်ႈၽြႃးႁူဝ်ၸၢင်ႉ ၸဝ်ႈၽြႃးႁူဝ်ၸၢင်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈထၢဝ်ႉဝဵတ်ႉသုဝၼ်း ၸဝ်ႈထၢဝ်ႉဝဵတ်ႉသုဝၼ်း ႁူမ်ႈပႃး ႁူမ်ႈပႃး ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉလိၼ်တီႈယူႇ ၸဝ်ႈပႂ်ႉလိၼ်တီႈယူႇ ၸဝ်ႈပႃႇၽိူင်းထုင်ႉမိူင်းၼႆႉ ၸဝ်ႈပႃႇၽိူင်း ၸဝ်ႈထုင်ႉမိူင်းၼႆႉ ၸဝ်ႈပႃႇမႆႉသႅၼ်လမ်း ၸဝ်ႈပႃႇမႆႉသႅၼ်လမ်း ၸဝ်ႈလွႆၶမ်းသႅၼ်လုၵ်ႈ ၸဝ်ႈလွႆၶမ်းသႅၼ်လုၵ်ႈ လွႆဢွၼ်ႇ လွႆဢွၼ်ႇ ပဵၼ်လွႆထမ်ႇမူင်ႇ ပဵၼ်လွႆထမ်ႇမူင်ႇ လွႆလူင် လွႆလူင် ပဵၼ်လွႆၸဝ်ႈၽႃႉ ပဵၼ်လွႆၸဝ်ႈၽႃႉ လွႆသုင်ၵျႃႉၵျႃႉ လွႆသုင်ၵျႃႉၵျႃႉ လွႆယႂ်ႇၵျႃႉၵျႃႉ လွႆယဝ်ႇၸႃႉၸႃႉ။ ပဵၼ်လွႆ။ ပဵၼ်လွႆ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ တီႈၶႃႈဢေႃႈ။ တီႈၶႃႈဢေႃႈ။ ၸဵမ်ဢၼ်။ ပဵၼ်ဢၼ်။ ၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈမိူင်းမိူင်းတႆး။ ၸဝ်ႈမိူင်းမိူင်းတႆး။ ဝၼ်းတူၵ်းၶူင်း။ ဝၼ်းတူၵ်းၶူင်း။ ဝၼ်းဢွၵ်ႇၶူင်း။ ဝၼ်းဢွၵ်ႇၶူင်း။ ဝၼ်းတူၵ်းပၢင်။ ဝၼ်းတူၵ်းပၢင်။ ဝၼ်းဢွၵ်ႇပၢင်။ ဝၼ်းဢွၵ်ႇပၢင်။ ဝၼ်းတူၵ်းၼမ်ႉတူႈ။ ဝၼ်းတူၵ်းၼမ်ႉတူႈ။ ဝၼ်းဢွၵ်ႇၼမ်ႉတူႈ။ ဝၼ်းဢွၵ်ႇၼမ်ႉတူႈ။ ၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈဝၢၼ်ႈၸဝ်ႈမိူင်း။ ၸဝ်ႈမိူင်းမိူင်းတႆး။ ၸဝ်ႈမိူင်းမိူင်းတႆး။ ၵူႈၸဝ်ႈ။ ၵူႈၸဝ်ႈ။ ၸဝ်ႈယိင်းၸဝ်ႈၸၢႆး။ ၸဝ်ႈယိင်းၸဝ်ႈၸၢႆး။ ၸဝ်ႈပူႇၸဝ်ႈၼၢႆး။ ၸဝ်ႈပူႇၸဝ်ႈၼၢႆး။ ၸဝ်ႈဢၼ်။ ၸဝ်ႈဢၼ်။ မီးသိၼ်မီးထမ်း။ မီးသိၼ်မီးထမ်း။ ၸဝ်ႈလီၸဝ်ႈထွတ်ႈၸဝ်ႈမျၢတ်ႈ။ ၸဝ်ႈလီၸဝ်ႈထွတ်ႈၸဝ်ႈမျၢတ်ႈ။ ၶႅၼ်းတေႃႈ။ ၶႅၼ်းတေႃႈ။ ၸွႆႈမႃးၸွႆႈ။ ၸွႆႈမႃးၸွႆႈ။ ၼႃႈၵၢၼ်ၶႃႈ။ ၼႃႈၵၢၼ်ၶႃႈ။ ႁႂ်ႈဢွင်ႇမႅင်ႇ။ ႁႂ်ႈဢွင်ႇမႅင်ႇ။ ႁႂ်ႈၶိုၼ်ႈယႂ်ႇ။ ႁႂ်ႈၶိုၼ်ႈယႂ်ႇ။ ႁႂ်ႈသိုဝ်ႉလႆႈၶၢႆမျၢတ်ႈ။ ႁႂ်ႈသိုဝ်ႉလႆႈၶၢႆမျၢတ်ႈ။ ၵႃႉဢွင်ႇၶၢႆမၢၼ်။ ၵႃႉဢွင်ႇၶၢႆမၢၼ်။ ၼႃႈၵၢၼ်ၵူႈမဵဝ်း။ ၼႃႈၵၢၼ်ၵူႈမဵဝ်း။ ႁႂ်ႈလီသေဢွၼ်။ ႁႂ်ႈလီသေဢွၼ်။ ႁႂ်ႈတွၼ်းသေၵဝ်ႇ။ ႁႂ်ႈတွၼ်းသေၵဝ်ႇ။ သေၵမ်းၶႃႈ။ သေၵမ်းၶႃႈ။ ႁူမ်ႈပႃး။ ႁူမ်ႈပႃး။ ၸဝ်ႈမႄႈ။ ၸဝ်ႈမႄႈ။ ၼၢင်းဝႃႉသုင်ႇတလီႇ။ ၼၢင်းဝႃႉသုင်ႇတလီႇ။ ၼၢင်းမၼိမေႇၶလႃႇ။ ၼၢင်းမၼိမေႇၶလႃႇ။ ၼၢင်းသူႇရသတီႇ။ ၼၢင်းသူႇရသတီႇ။ 12 ၼၢင်း။ 12 ၼၢင်း။ ၵူႈၸဝ်ႈၵူႈပႃး။ ၵူႈၸဝ်ႈၵူႈပႃး။ ၶႅၼ်းတေႃႈ။ ၶႅၼ်းတေႃႈ။ ၸွႆႈမႃး။ ၸွႆႈမႃး။ ၸွႆႈပူၵ်းပွင်။ ၸွႆႈပူၵ်းပွင်။ ထႅင်ႈပၼ်ၵဝ်ၶႃႈ။ ထႅင်ႈပၼ်။ ထႅင်ႈပၼ်ၵဝ်ၶႃႈ။ ၼမ်ႉၵတ်ႉတၢင်းၶႅၼ်ႇ။ ၼမ်ႉၵတ်ႉတၢင်းၶႅၼ်ႇ။ တၢင်းလၵ်းလႅမ်။ တၢင်းလၵ်းလႅမ်။ ပႃႇရမီႇ။ ပႃႇရမီႇ။ မဵတ်ႉတႃႇပႃႇရမီႇ။ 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 ၶၼ်ႇထီႇပႃႇရမီႇ။ ၶၼ်ႇထီႇပႃႇရမီႇ။ ပုင်ႇၺပႃႇရမီႇ။ ပုင်ႇၺပႃႇရမီႇ။ ပိင်ႇၺပႃႇရမီႇ။ ပိင်ႇၺပႃႇရမီႇ။ ႁႂ်ႈတူဝ်းတွၼ်း။ ႁႂ်ႈတူဝ်းတွၼ်း။ ပႃႇရမီႇ 10 ပႃး။ ပႃႇရမီႇ 10 ပႃး။ ႁႂ်ႈတူဝ်းတွၼ်း။ ႁႂ်ႈတူဝ်းတွၼ်း။ သေၵမ်းၶႃႈ။ သေၵမ်းၶႃႈ။ ၼႆႉၵႂႃႇၼႃႈ။ ဢဝ်ၼႆႉၵႂႃႇၼႃႈ။ ႁႂ်ႈလႆႈလီသေဢွၼ်။ ႁႂ်ႈလႆႈလီသေဢွၼ်။ ႁႂ်ႈလႆႈတွၼ်းသေၵဝ်ႇ။ ႁႂ်ႈလႆႈတွၼ်းသေၵဝ်ႇ။ သေၵမ်းၶႃႈ။ သေၵမ်းၶႃႈ။ ၼင်ႇၵႃႈဢလူဝ်ႇၵၢင်ၸႂ်။ ၼင်ႇၵႃႈဢလူဝ်ႇၵၢင်ၸႂ်။ ႁႂ်ႈၶႃႈလႆႈပေႉဝႃႉပေႉၸုင်။ ႁႂ်ႈၶႃႈလႆႈပေႉဝႃႉပေႉၸုင်။ ပေႉၸုင်တဵမ်ထူၼ်ႈ။ ပေႉၸုင်တဵမ်ထူၼ်ႈ။ ၵူႈမဵဝ်းၵူႈလွင်ႈ။ ၵူႈမဵဝ်းၵူႈလွင်ႈ။ သေၵမ်းၶႃႈဢေႃႈ။ သေၵမ်းၶႃႈဢေႃႈ။ သႃႇထု။ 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 လႄႈ သူးတွင်းဢဝ်လႄႈ သူးတွင်းဢဝ်လႄႈၼႃႇ။ ဢေႃႈ ဢေႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ သူးတွင်းဢဝ်ၵူၺ်းၼႃႇ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ။ ဢၼ်ၼၼ်ႉ ၸိူဝ်းပေႃႈမႄႈပီႈၼွင်ႉၶဝ် ယူႇတီႈမိူင်းတႆးၼေႃႈ ပိူၼ်ႈၵေႃႈႁႅၼ်းၽိူၼ်ပွႆးၽိူၼ်ၶူး ၵူဝ်းၵႂၢႆႇ ၼင်ႇႁိုဝ်တေယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈဝႃႈ တႆးပေႉ တႆးတင်ႈၽိူၼ်ၶူး၊ မၢၼ်ႈပေႉ မၢၼ်ႈတႄႇၵွင်းမူးၼႃႇ။ ထုင်းၸၢမ်ႇပိူၼ်ႈမီးဝႆႉ ၼင်ႇႁိုဝ် ယူႇၵႃႈလႂ်ၵေႃႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈဢႃႇယုယိုၼ်းယၢဝ်း ႁႂ်ႈၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃႈမႄႈပီႈၼွင်ႉၶဝ်ၵေႃႈ ပေႃးဝႃႈမီးတီႈယူႇၶႅမ်ႉ တီႈယူႇသၢင်ႇထုၵ်ႇ တီႈယူႇတီႈသဝ်းႁဝ်း မၼ်ႈၶူင်းႁဝ်း ပေႃးၼႆၸိုင် ၵူႈၵေႃႉ ႁႅၼ်းၽိူၼ်ပွႆးၼႃႇ ႁႅၼ်းၽိူၼ်ပွႆးၽိူၼ်ၶူး ၵူၺ်ႈသွင်ၵွပ်ႈၵေႃႈလႆႈ သၢမ်ၵွပ်ႈၵေႃႈလႆႈၼႃႇ။ ၵူၺ်ႈႁေ မၢၵ်ႇဢုၼ်ႁေ ဢူတ်ႇပူႉဢူတ်ႇၼဵင်ႈ ဢူတ်ႇမွၵ်ႇ ၸၵ်းၸႃႇႁေ ၸွင်ႈႁေ ၶဝ်ႈပိူၵ်ႇၶဝ်ႈသၢၼ်ႁေ ႁႅၼ်းၽိူၼ်ပွႆးဝႆႉၼေႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၼႃႈၵၢၼ်တၢင်းငၢၼ်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်သင်ၵေႃႈ တူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင်လႆႈၼႃႇ ၵွပ်ႈပိူဝ်ႈၸိူင်ႉၼၼ်။ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ မိူဝ်ႈၵႆႈၵေႃႈ ပီႈၼွင်ႉမိူင်းတႆး ပိူၼ်ႈၵေႃႈ ယွၼ်းတၢင်းၸွႆႈထႅမ်မႃးၼႃႇ ႁႅၼ်းၽိူၼ်ပွႆး မိူဝ်ႈၼႆႉ ဝၼ်းၵျႃႇသပတေးၼေႃႈ ၼႂ်းတီႈမိူင်းတႆးႁဝ်းၼႆႉ တေပဵၼ်လိူၼ်မႂ်ႇ 3 ၶမ်ႈၶႃႈ မိူဝ်ႈၼႆႉၼေႃႈ။ ႁဝ်းၶႃႈၵေႃႈလႆႈ ၼင်ႇၵႃႈ ပွင်ပဵၼ်လႆႈ ၵေႃႈၸွႆႈထႅမ်ၵၼ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ၸွႆႈၵၼ် ႁႂ်ႈပၼ်ၵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးမီးၸွႆႈလႆႈၵေႃႈၸွႆႈၼႃႇ ၸွႆႈၵၼ် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ၼႆၵေႃႈ ႁဝ်းၶႃႈ ဢၼ်ၶုၵ်ႉၸႂ်လႆႈၼၼ်ႉၼႃႇ ဝႃႈၵႂႃႇ ၸေးၸေးၸုင်ၸုင်ၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈႁူၺ်ႈၸဝ်ႈလွႆ ၸဝ်ႈပႂ်ႉမၢၵ်ႇႁိၼ်လုၵ်ႈၼႃ ၸဝ်ႈပႂ်ႉမၢၵ်ႇၽႃလုၵ်ႈယႂ်ႇ ၸဝ်ႈပႂ်ႉလွႆငိုၼ်းလွႆၶမ်း ၸဝ်ႈပႂ်ႉလွႆၵႅဝ်ႈလွႆသႅင် ၸဝ်ႈပႂ်ႉၼမ်ႉ ၸဝ်ႈပႂ်ႉလိၼ် ၸဝ်ႈပႂ်ႉဝၢၼ်ႈၸဝ်ႈမိူင်းၵေႃႈ ဝႃႈၵႂႃႇ တိုင်ႇၵႂႃႇ ၼင်ႇၵႃႈႁဝ်းဝႃႈ ၶုၵ်ႉၸႂ်လႆႈၼၼ်ႉၵႃႈ ဢၼ်ပဵၼ်ဢၼ်ထွတ်ႈဢၼ်မျၢတ်ႈၼၼ်ႉၼႃႇ ၸဝ်ႈဝၢၼ်ႈၸဝ်ႈမိူင်း မိူင်းၽူင်း ၸဝ်ႈဝၢၼ်ႈၸဝ်ႈမိူင်းပၢင်လူင် ၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းၼၢႆး ၸဝ်ႈဝၢၼ်ႈၸဝ်ႈမိူင်းလူင်လၢင်းၶိူဝ်း ၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းမွၵ်ႇမႆႇ ၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းပၼ်ႇ ၸဝ်ႈဝၢၼ်ႈၸဝ်ႈမိူင်းလူင်သီႇသႅင်ႇ ၼွင်ဝွၼ်း ထုင်ႉပုင်း ၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းတွင်ႇၵျီး ၸဝ်ႈဝၢၼ်ႈၸဝ်ႈမိူင်းလႃႈသဵဝ်ႈ ၸဝ်ႈမိူင်းသႅၼ်ဝီ ၸဝ်ႈမိူင်းသီႇပေႃႉ ၸဝ်ႈမိူင်းၵျွၵ်ႉမႄး ၸဝ်ႈမိူင်းလၢႆးၶႃႈ ၸဝ်ႈမိူင်းမိူင်းသူႈ ၸဝ်ႈမိူင်းမၢၼ်ႈ မိူင်းၶုၼ် ၸဝ်ႈမိူင်းမိူင်းၼွင် ၼင်ႇၵႃႈႁဝ်းဝႃႈလႆႈၼၼ်ႉၼႃႇ ၽိတ်ႈပၢင်းမႃးၸွႆႈမႃးထႅမ်သေၵမ်းၶႃႈ။ ႁဝ်းၶႃႈႁႅၼ်းၽိူၼ်ၶူးၽြႃးႁႃႈသူႇ လူႇတၢၼ်းၽြႃးမျၢတ်ႈ တြႃးမျၢတ်ႈၶႃႈ။ ႁႂ်ႈႁဝ်းၶႃႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ႁဝ်းၶႃႈ ႁႂ်ႈလီသဵင်ႈတွၼ်းသေၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၵတ်းယဵၼ် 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 ယူႇလီၵိၼ်ဝၢၼ် လွတ်ႈၽေးၶဵၼ် ၵူႈၶိင်ႇၵူႈယၢမ်းသေၵမ်းၶႃႈၼႃႇ။ မိူဝ်ႈလပ်းမိူဝ်ႈၼွၼ်း မၢင်ပွၵ်ႈႁဝ်းၵေႃႈၼွၼ်းလပ်းၼႃႇ ပေႃးႁဝ်းလႆႈတိုင်ႇဝႃႈ ၵူႈၶိင်ႇၵူႈယၢမ်းၼႆ ပိူၼ်ႈၵေႃႈၵႅတ်ႇၶႄႁႄႉၵင်ႈပၼ်ၽေးႁဝ်း ၵူႈၶိင်ႇၵူႈယၢမ်း မိူဝ်ႈလပ်းမိူဝ်ႈၼွၼ်းၵေႃႈ ဢမ်ႇလႆႈၵူဝ်ၽေးၼႃႇ။ ယဝ်ႉၵေႃႈ ၵူဝ်းၵႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶဝ် ၸဝ်ႈၽြႃးႁူဝ်ၸၢင်ႉၶဝ်ၼႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃးၵူဝ်းၵႆႇၽြႃးလၢႆလၢႆ ဢမ်ႇလႆႈႁႃႉၼႆ လႆႈယူႇၶႃႈ။ ၵူၺ်းၵႃႈ ပေႃးၵူဝ်းၵႆႇၽြႃးလၢႆလၢႆၵေႃႈ မၼ်းမိူၼ်ၸိူင်ႉၼင်ႇတီႈၵျွင်းၼၼ်ႉ တီႈၵျွင်းၼႆႉ ပေႃးမီးမုၼ်ၸဝ်ႈလၢႆလၢႆၵေႃႈ ဢမ်ႇၶႅမ်ႉလူးၼေႃႈ။ ပေႃးပဵၼ်ၵျွင်းၼႆၵေႃႈ လူဝ်ႇမီးမုၼ်ၸဝ်ႈၵေႃႈလူဝ်ႇမီး မုၼ်ၸၢင်းၵေႃႈလူဝ်ႇမီး ၸဝ်ႈသၢင်ႇၵေႃႈလူဝ်ႇမီး ၵပီႇၵေႃႈလူဝ်ႇမီး ႁဵတ်းၼႆ ၽူႈၵျွင်းၵေႃႈလူဝ်ႇမီး ၸင်ႇၵွႆႈတဵမ်ထူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၵူဝ်းၵႆႇၽြႃးၼႃႇ ၽြႃးၵေႃႈႁဝ်းလူဝ်ႇမီး ပေႃးမီးၽြႃး လူဝ်ႇမီးၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေး ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသီႇဝလီႇ လၢပ်ႈလီ ၼႆၵေႃႈ ႁဝ်းလူဝ်ႇမီး။ ယဝ်ႉၵေႃႈ လိူဝ်သေၸဝ်ႈၽြႃးမျၢတ်ႈ တြႃးမျၢတ်ႈယဝ်ႉ ႁဝ်းၵေႃႈလူဝ်ႇမီးထႅင်ႈ ၸဝ်ႈၶုၼ်ၽီၶုၼ်သၢင် ၶုၼ်သိၵျႃး မိူၼ်ၸိူင်ႉၼင်ႇ ၸဝ်ႈယသေႉၸီႇဝၼႃႇ ၸဝ်ႈယသေႉၸီႇဝ ၸဝ်ႈယသေႉလူင်ၸီႇဝ ၸဝ်ႈၽြႃးဝိသၼုၼႃႇ ၸဝ်ႈၽြႃးၽူမ်ႇၼႃႇ ၽြႃးၽူမ်ႇၼႆႉ ၸွႆႈလိူဝ်ၵူၼ်းႁဝ်း ပေႃးႁဝ်းယွၼ်းသင်ၵေႃႈလႆႈၼႃႇ။ ၸဝ်ႈဝိသၼုၼႆႉသမ်ႉ မၼ်းၸဝ်ႈၼႆႉ ပေႃးႁဝ်းၵူဝ်းၵႆႇၼႆႉ ပိူၼ်ႈႁဵတ်းၽေးတေႃႇႁဝ်းတိုၼ်းဢမ်ႇလႆႈၼႃႇ ပိူၼ်ႈႁဵတ်းၽေးတေႃႇႁဝ်းဢမ်ႇလႆႈၼႃႇ။ ၶဝ်ၸဝ်ႈၸိူဝ်းၼႆႉ လွင်ႈၽၢႆႇပိင်ႇၺႃႇၵေႃႈ ၵႄႇၼႃႇၼႃႇ ပိင်ႇၺႃႇၵႄႇၼႃႇ။ မိူဝ်ႈၵူႈပွၵ်ႈၼႆႉ မီးၽီလူးမႃးၵိၼ်ၵူၼ်းၼႃႇ ၽီလူးၼႆႉၵိၼ်ၵူၼ်းတိၵ်းတိၵ်းဝႃႈ ၽီလူးၼႆႉၵိၼ်ၵူၼ်းႁႅမ်ၵႃႈ ၵိၼ်ပႃးထႅင်ႈၶုၼ်သိၵျႃးၶဝ်ဢႃႈ။ ၵမ်းၼႆႉ ပိူၼ်ႈၵႂႃႇတၢင်ႇလၢတ်ႈ ပိူၼ်ႈၵႂႃႇတၢင်ႇလၢတ်ႈ ၸဝ်ႈယသေႉၸီႇဝဝႃႈ ဢိူဝ်ႈ ၽီလူးၼႆႉႁၢႆႉၼႃႇ ၶဝ်ၵိၼ်ၵူၼ်းၶႃႈၼႆဝႃႈ ၵူၼ်းၵေႃႈၵိၼ် ၵူၼ်းၵေႃႈတၢႆၼမ်ၼႃႇ ၶုၼ်သိၵျႃးၵေႃႈတၢႆၶႃႈ ၶဝ်ၵိၼ်ၶႃႈၼႃႇ ၶဝ်ဢဝ်တၢႆပိူၼ်ႈၼႃႇ။ ၸဝ်ႈယသေႉၸီႇဝၼႆႉ ၸင်ႇဝႃႈႁိုဝ်ၼႆ ပေႃးၼၼ်ၵေႃႈ ၵႂႃႇလၢတ်ႈၸဝ်ႈဝိသၼုလႄႈၼႃႇ ၸဝ်ႈဝိသၼု ၵႂႃႇဢဝ်တၢႆပႅတ်ႈလႄႈ ၽီလူးၼႆႉၼႃႇ။ ၽီလူးၼႆႉ ၵႂႃႇၸမ်ဢမ်ႇလႆႈဝႃႈ မၼ်းမီးၼဵပ်ႉမိုဝ်းၼႆႉ ၼဵပ်ႉမိုဝ်းၼႆႉ ပွင်ၸီႉႁႂ်ႈၽႂ်ၼႆႉ တၢႆတႄႉဝႃႈ ၼဵပ်ႉမိုဝ်းၼႆႉၼႃႇ ၼဵပ်ႉမိုဝ်းၼႆႉ ပွင်ၸီႉႁႂ်ႈၽႂ်ၼႆႉ တၢႆတႄႉ ၵႂႃႇၸမ်ဢမ်ႇလႆႈ။ ၵမ်းၼႆႉ ၸဝ်ႈၽြႃးဝိသၼုၼႆႉ ၺၢၼ်ႇလီၼႃႇ ၸင်ႇၵႂႃႇၽၢၼ်ႇပဵၼ်မႄႈယိင်းႁၢင်ႈလီ ႁၢင်ႈလီဢႃႈ ပဵၼ်မႄႈယိင်းသၢဝ်လဝ်းလဝ်း ၵႂႃႇၸူးဝႃႈ။ ၵမ်းၼႆႉ ၽီလူးၼႆႉ ပေႃးႁၼ်ၼၢင်းသၢဝ်လဝ်းၼႆႉ မၼ်းၵျိူၵ်ႈၼႃႇ တႃၼၢင်းယႂ်ႇၼႃႇ ၽီလူးၼႆႉၼႃႇ။ မၼ်းဝႃႈ ဢႃးလူဝ်း ႁၢင်ႈလီႁၢင်ႈငၢမ်း ယၢမ်ႈႁၼ်ၼႆပွၵ်ႈ ပဵၼ်ၼၢင်းၵူၼ်းႁႃႉ ၼၢင်းၽီ လုၵ်ႉၵႃႈလႂ်မႃး ႁႂ်ႈလႆႈၵဝ်းၼၼ်ႉ။ မၼ်းၼၢင်းၵေႃႈဝႃႈ ႁၢင်ႈလီၵေႃႈ ႁဝ်းပဵၼ်မေးသူလႆႈဢိူဝ်ႈ ႁဝ်းၵေႃႈပဵၼ်ၵူၼ်းယိင်းဢိူဝ်ႈ ပေႃးပဵၼ်မႄႈယိင်းႁၢင်ႈလီ ႁဝ်းၵေႃႈလူဝ်ႇၵူၼ်းၸၢႆးလူး ပေႃးသူၵျိူၵ်ႈ ႁဝ်းၵေႃႈပဵၼ်မေးသူလႆႈဢိူဝ်ႈ ၼႆဝႃႈ ဝႃႈတင်းၽီလူးၼႃႇ။ ၽီလူးၵေႃႈဝႃႈ ဢိူဝ်ႈ ပေႃးၼၼ်တႄႉ ၸူမ်းၼႃႇ။ ၵမ်းၼႆႉ ၼၢင်းၼႆႉႁၢင်ႈလီၼႃႇ ၵေႃႈဝႃႈ ဢိူဝ်ႈ ပေႃးၼၼ် ႁဝ်းတေပဵၼ်မေးသူ ႁဝ်းတေမင်ႇၵလႃႇသွင်ႇတႅင်ႇငၢၼ်း ပဵၼ်မေးသူ ၵူၺ်းၵႃႈ သူတွင်ႈၵႃႈ ႁဝ်းႁဵတ်းႁိုဝ်ၵေႃႈ သူႁဵတ်းၼၼ်ၼႃႇ ၼႆဝႃႈ။ ႁဝ်းထုင်းၸၢမ်ႇႁဝ်း ပေႃးႁဝ်းတေလႆႈ မင်ႇၵလႃႇသွင်ႇမႂ်ႇ တႅင်ႇငၢၼ်းမႂ်ႇၼႆႉ ႁဝ်းတေလႆႈၵႃႈၸွမ်းၵၼ်ဢိူဝ်ႈ။ ႁဝ်းၵႃႈႁႂ်ႈသူၵႃႈၼၼ်ၼႃႇ ၼႆဝႃႈ။ ၵႃႈၼႆႉ ၵႃႈၵူႈမဵဝ်းဢႃႈ ၵႃႈလဵပ်ႈ ၵႃႈပၼ်ႇၵွင် ၵႃႈၼူၵ်ႉႁၢင်ႈလီ ၵႃႈၵူႈမဵဝ်းၼႆႉ။ ၵမ်းၼႆႉ ၼၢင်းၼႆႉ ဢဝ်မိုဝ်းၼႆႉ တႅင်းႁႂ်ႈၵေႃႉႁူဝ်ၶိုၼ်းၼႆဝႃႈ။ ဢဝ်မိုဝ်းတႅင်းၵေႃႉႁူဝ်ၼႆႉ ၽီလူးၼႆႉသမ်ႉ လိုမ်းတူဝ်ပႅတ်ႈလႄႈ ဢဝ်ၼိဝ်ႉမိုဝ်းၶိုၼ်းတႅင်းၵေႃႉႁူဝ်ၸိူင်ႉၼႆ။ ပေႃးဝႃႈၼိဝ်ႉမိုဝ်းၶုၼ် ၼိဝ်ႉမိုဝ်းၽီလူးၼႆႉ ပေႃးတႅင်းႁႂ်ႈၽႂ်ၵေႃႈတၢႆမူတ်းဢႃႈ။ မၼ်းၶိုၼ်းတႅင်းႁႂ်ႈၵေႃႉႁူဝ်ႁႄႉၵေႃႈ ၽီလူးၵေႃႈတၢႆၵႂႃႇ။ ၽီလူးၵေႃႈတၢႆၵႂႃႇ။ ၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇပေႉႁႅင်းၵိုၼ်းၼႃႇ။ ၸဝ်ႈၽြႃးဝိသၼုၼႆႉ ၺၢၼ်ႇလီၼႃႇ ပိင်ႇၺႃႇလီၼႃႇ။ မၼ်းၵဝ်းဢဝ်ၽီလူး ဢဝ်ၼိဝ်ႉမိုဝ်းၸဝ်ႈၵဝ်ႇ ၶိုၼ်းတႅင်းႁူဝ်ၸဝ်ႈၵဝ်ႇတၢႆၼႃႇ။ ဢၼ်တႆးႁဝ်းဝႃႈ ၼမ်ႉမၼ်းမူ ၶိုၼ်းၶူဝ်ႈၼိူဝ်ႉမူ ဢၼ်ဝႃႈၼၼ်ႉၼႃႇ။ ၼၢမ်ၸူၵ်ႉ ဢဝ်ၼၢမ်ဝူင်ႇ ၼမ်ႉမၼ်းမူ ၶူဝ်ႈၼိူဝ်ႉမူ ဢၼ်ပိူၼ်ႈၵႆႉဝႃႈၼၼ်ႉ။ ၵူၼ်းၼႆႉ ပွင်ႇၵျႃႉ ပိူၼ်ႈၶိုၼ်းဢဝ်မၼ်းဢဝ်တၢႆၶိုၼ်း။ ပေႃးပိူၼ်ႈၵႂႃႇဢဝ်တၢႆၼႆ ဢမ်ႇလႆႈ၊ တူဝ်ၸႂ်ႉၶိုၼ်းဢဝ်တၢႆၶိုၼ်းတူဝ်ၵဝ်ႇ။ မၢင်ၵေႃႉၵေႃႈ မၼ်းတၢႆယွၼ်ႉၶိုၼ်းတူဝ်ၵဝ်ႇမၼ်း၊ မၢင်ၵေႃႉၵေႃႈ မၼ်းႁဵတ်းၶိုၼ်းတူဝ်ၵဝ်ႇတၢႆ၊ ပိူၼ်ႈႁဵတ်းၸိူင်ႉၼၼ်။ ၼႆႉပဵၼ်ၸဝ်ႈၽြႃးဝိသၼုၼႆႉ ၺၢၼ်ႇၸဝ်ႈယႂ်ႇ ၺၢၼ်ႇလီၼႃႇ၊ လူဝ်ႇလႆႈၵူဝ်းၵႂၢႆႇၼႃႇ။ မိူဝ်ႈၵႆႈမီးပီႈၼွင်ႉထၢမ်မႃးဢေႃႈၶႃႈ၊ ထၢမ်မႃးလႆႈၶႃႈဢေႃႈ။ တၼ်းဢေႃႈၶႃႈၼႆႉ ပေႃႈသြႃႇတၼ်းဢေႃႈၶႃႈ၊ တၼ်းဢေႃႈၶႃႈ တူဝ်လဵဝ်ၼႆႉၼႃႇ။ တၼ်းၵူႈလွင်ႈ တၼ်းၵူႈမဵဝ်းၶႃႈ။ ထၢမ်မႃးသင်ၵေႃႈလႆႈဢႃႈ၊ ထၢမ်ပေႇတၢင်ႇ ဢႃႇယုၵႃႈႁိုဝ် ၵိူတ်ႇဝၼ်းသင်ၼႆၵေႃႈလႆႈ၊ ထၢမ်မႃးမၢႆၽူင်းပဵၼ်ၸိူင်ႉႁိုဝ်ၼႆၵေႃႈလႆႈ၊ တႅမ်ႈၶဝ်ႈမႃးၶႃႈၼေႃႈ။ 1 ဝၼ်းၼႆႉ 1 ၸူဝ်ႈမူင်း၊ 1 ဝၼ်း 1 ၸူဝ်ႈမူင်း ၶႃႈႁဝ်းဢဝ်ၶၢဝ်းယၢမ်းသုၼ်ႇတူဝ်ၶႃႈ မႃးလူႇတၢၼ်းသူၸဝ်ႈၼႃႇ။ မႃးၶႃႈ။ 0979962928 ဢၼ်ၼႆႉလီၼႃႇၶႃႈၼႃႇ၊ လီၼႃႇၶႃႈ။ 097 ႁဵတ်းသင်ၵေႃႈဢွင်ႇၼႃႇ၊ 99 ၼႆႉ 9 သၢမ်တူဝ်ၼႆႉ ၵႆႉထုၵ်ႇႁူၺ်ၼႃႇ ၵႆႉပွၵ်ႈထီႇ။ 96 လႆႈငိုၼ်းလီ၊ 629 ၵေႃႈလႆႈငိုၼ်းလီ၊ 928 ၵေႃႈလႆႈငိုၼ်းၼမ်ၼႃႇ။ ၶႅမ်ႉႁႂ်ႈၼႆႉ ၶႅမ်ႉၵျႃႉ ၶႅမ်ႉၵျႃႉၼႃႇ ၶႅမ်ႉၵျႃႉ။ ပေႃးၼၼ် ပေႃႈသြႃႇတေဢဝ်မွၵ်ႇလူႇၽြႃးၵမ်း။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇလၢင်ႉမွၵ်ႇဢႃႈ၊ တေဢဝ်မွၵ်ႇလူႇၽြႃးပဵၼ်ၸဝ်ႈၵမ်းၼႃႈ။ ယွၼ်းဢၶႂၢင်ႉၵမ်းၼိုင်ႈၶႃႈ၊ ယွၼ်းဢၶႂၢင်ႉၵမ်းၼိုင်ႈ၊ ဢဝ်မွၵ်ႇလူႇၽြႃးပဵၼ်ၸဝ်ႈ။ ၼႆႉ မွၵ်ႇတေဝႃႇၶႃႈ၊ မွၵ်ႇတေဝႃႇ မွၵ်ႇတေဝႃႇ ႁွမ်ႁဝ်းႁိုၼ်းႁူၺ်းၼႆၶႃႈဝႃႈၼႃႇ။ မွၵ်ႇတေဝႃႇ မွၵ်ႇတေဝႃႇ ႁွမ်ႁဝ်းႁိုၼ်းႁူၺ်း၊ မွၵ်ႇတေဝႃႇၶႃႈ။ ၶႅမ်ႉၸႃႉ ႁွမ်ႁွမ်ၶႃႈ၊ မွၵ်ႇတေဝႃႇ ႁွမ်ႁွမ်။ ဢဝ်လူႇတၢၼ်းၼႆႉ လီၼႃႇၶႃႈၼႆႉ၊ မွၵ်ႇတေဝႃႇ ႁွမ်ႁွမ်ၶႃႈ။ မႂ်ႇသုင်ၶႃႈ 0946427691 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0835828630 ႁႃမႂ်ႇၶႃႈ။ 090835828630 ႁႃမႂ်ႇၶႃႈၼေႃႈ။ 0824762477 ႁႃမႂ်ႇၶႃႈ။ 0824762477 ဢဝ် ၵေႃႉလဵဝ်ၵၼ် ႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 44 ၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44။ ၼိုင်ႈ သွင်။ 3 4၊ 1 2 3 4။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ပီၼႆႉ ၵျူဝ်းလီ လၢပ်ႈလီ ၸိုဝ်ႈသဵင်လီ လႆႈငိုၼ်းလီ မဵတ်ႉတႃႇလီ ၵူၼ်းႁၵ်ႉၵေႃႈၼမ် ၵေႃႉႁၵ်ႉၵဝ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ယဝ်ႉ ၶိုၼ်းႁၼ်ၵၼ်ၶိုၼ်း ပီၼႆႉ ၶိုၼ်းႁူပ်ႉၵၼ်ၶိုၼ်း ၶိုၼ်းႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈၺႃးၼမ် တႆးၵေႃႉမႂ်ႇၵေႃႈႁူပ်ႉၼမ် ယဝ်ႉၵေႃႈလီၵူႈၵေႃႉၼႃႇ။ မီးတႆးၵေႃႉမႂ်ႇထႅင်ႈၼမ်ၸႃႉ ပဵၼ်ပီဢၼ်ၵျေႃႇတင်းပီ ၵၢမ်ႇလီတင်းပီ ၵျူဝ်းလီတင်းပီ လၢပ်ႈလီတင်းပီ ၵျူဝ်းၸတႃႇၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် လႆႈဝႃႈပဵၼ်ပီလီတင်းပီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ပီၼႃႇ။ 0887617303 ႁႃမႂ်ႇၶႃႈ။ 0825985898 ဢၼ်ၼႆႉလီဢေႃႈ။ 0613102868 ၼႃႇ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 092441527 5278 ႁႃမႂ်ႇၶႃႈ။ 0946632984 ႁႃမႂ်ႇၶႃႈ။ ဢဝ်ၵၼ်တေႃႇၶႃႈ။ 0946632984 ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈ။ 0994171256 ဢၼ်ၼႆႉၸႂ်ႉလႆႈၶႃႈ လီ။ ၵူၼ်းၵိူတ်ႇဝၼ်းၵျႃႇတေး ဢသၢၵ်ႈ 38 ၼေႃႈ။ ၵူၼ်းၵိူတ်ႇဝၼ်းၵျႃႇတေး ဢသၢၵ်ႈ 38၊ 81 8၊ 82 16၊ 83 24၊ 84 32၊ 32 32 ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉၼႆႉ ၵူၼ်းဝၼ်းၵျႃႇတေး ဢသၢၵ်ႈ 38 ၼႆႉ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ တၢင်းလီတၢင်းႁၢႆႉ ပဵင်းၵၼ်ၶႃႈ။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ၵူၼ်းဢသၢၵ်ႈ 38 ၵိူတ်ႇဝၼ်းၵျႃႇသပတေးၼႃႇ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ ပီၼႆႉၼႃႇ။ 0874282988 ဢၼ်ၼႆႉလီၶႃႈၼႆႉ ပဵၼ်သထေးၼႆႉဝႃႈၼႆႉ 087 ဢၼ်ၼႆႉၵေႃႈ ပဵၼ်သထေးၼႃႇ။ 428 ဢၼ်ၼႆႉၵေႃႈ ပဵၼ်သထေးၼႃႇ။ 828 ဢၼ်ၼႆႉၵေႃႈ ပဵၼ်သထေးၼႃႇ။ 2899 ဢၼ်ၼႆႉၵေႃႈ ပဵၼ်သထေး။ ပေႃးႁိုင်မႃးၼႆႉ ပဵၼ်ၵူၼ်းမီးဢိူဝ်ႈ ၵူၼ်းၼႆႉ ပဵၼ်ၵူၼ်းမီးဢိူဝ်ႈ ပေႃးႁိုင်မႃး။ 0835828630 ႁႃမႂ်ႇၶႃႈၼႃႇ။ 0835828630 ႁႃမႂ်ႇၶႃႈ ႁႃမႂ်ႇ။ 576-603-89 ၼႆႉ ႁႃမႂ်ႇၶႃႈ။ ၸူမ်းၶႃႈ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄးၶႃႈ ၼိုင်ႈၵေႃႉၼိုင်ႈသျႄး။ 0947067516 ႁႃမႂ်ႇၶႃႈ။ ပေႃႈသြႃႇ ၵိူတ်ႇဝၼ်းၸၼ် ဢသၢၵ်ႈ 29၊ 83၊ 24၊ မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉလီဢေႃႈ။ ဢသၢၵ်ႈ 29 ၵိူတ်ႇဝၼ်းၸၼ် ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီၼႃႇ လီၵူႈမဵဝ်း။ 0987897902 ၼႆႉ ႁႃမႂ်ႇၶႃႈၼေႃႈ။ 0660467961 ႁႃမႂ်ႇၶႃႈ။ ၵိူတ်ႇဝၼ်းပုတ်ႉတႁူး ဢသၢၵ်ႈ 19၊ 82၊ 16၊ 6၊ 7၊ 89၊ ၼိုင်ႈ သွင် သၢမ် လီၶႃႈ လီၶႃႈ။ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ တၢင်းႁၵ်ႉၵေႃႈလီၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ 09662869649 ဢၼ်ၼႆႉ လီယူႇၶႃႈၼႃႇ လီယူႇ လီယူႇ။ သျႄးပၼ်ယဝ်ႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ขอบคุณครับ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ၼေႃႈ။ ဝၼ်းဢင်းၵၢၼ်း ဢသၢၵ်ႈ 37၊ 81 8၊ 82 16၊ 83 24၊ 84 32၊ 32 32 ၼႆႉၵေႃႈ ၶိုၼ်ႈတူဝ်ႁႃႈၼေႃႈ။ ၼိုင်ႈ ၵူၼ်းဝၼ်းဢင်းၵၢၼ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ဢမ်ႇလီ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ပီၼႆႉ ဢမ်ႇလီ ဢမ်ႇလီသေဢိတ်းၶႃႈၼႃႇ ဢမ်ႇလီသေဢိတ်း။ ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ဢမ်ႇလီသေဢိတ်းသေဢွတ်းဢႃႈ။ ပီၼႆႉ ယၢမ်ႈထူၼ်ႈဢႃႈ ပီၼႆႉၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ႁႂ်ႈလႆႈႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈၼႃႇ ႁဵတ်းၼမ်ၼမ် ႁဵတ်းၶဝ်ႈယႃႇၵူႉၼမ်ၼမ် ႁဵတ်းၵိၼ်ႁဵတ်းလူႇ ႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈ ပွႆႇပႃယဵၼ်ႇ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ လႄႈၵေႃႈ ႁဵတ်းၶဝ်ႈယႃႇၵူႉ ႁဵတ်းၵူႈလိူၼ် ၵိၼ်ၵူႈလိူၼ် လူႇၵူႈလိူၼ် ၸႃႇၵၵူႈလိူၼ် ၵူႈလိူၼ်ၼႃႇ။ ဢူဝ်ႈ ပီၼႆႉၼႆႉ ဢမ်ႇလီသေဢိတ်းၵူၺ်း။ ပီၼႆႉပဵၼ်ပီတီႈ ၵျူဝ်ႇပိူဝ်ႉၵျူဝ်ႇဢူၼ်ႈတီႈသုတ်းဢႃႈၼႃႇ ယၢမ်ႈတီႈသုတ်းဢႃႈ။ ပီၼႆႉပဵၼ်ပီတီႈယၢမ်ႈတႄႉတႄႉ ႁႂ်ႈလႆႈႁဵတ်းမိူၼ်ပေႃႈသြႃႇဝႃႈ ၶတ်းၸႂ်ၵျူဝ်းၸႃး ဢဝ်ၸႂ်သႂ်ႇ လူလွမ်လုမ်းလႃး တူဝ်ၸဝ်ႈၵဝ်ႇလီလီတႃႉ လုၵ်ႈဢိူၺ်း ၼႃႇ။ ဝႆႈၽြႃး ၶၢမ်ႇသိၼ်ႁႃႈ ၵူႈဝၼ်းၵူႈဝၼ်း ယဝ်ႉၵေႃႈ ပွႆႇပႃ ပွႆႇပႃ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ ယဝ်ႉၵေႃႈ ပွႆႇႁွႆ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉၼႃႇ ႁဵတ်းၸိူင်ႉၼႆဢႃႈ မၼ်းတေလႆႈ ၶဝ်ႈယႃႇၵူႉၼႆႉ ႁဵတ်းၵူႈလိူၼ်ၼႃႇ လိူၼ်ပွၵ်ႈပွၵ်ႈ ၵူၺ်းၵႃႈ ပႃၼႆႉ ပွႆႇႁႂ်ႈသွင်ပွၵ်ႈၵေႃႈလႆႈ တဵၵ်းၶမ်းၽြႃးၵေႃႈ ပွၵ်ႈၵေႃႈလႆႈ သွင်ပွၵ်ႈၵေႃႈလႆႈၼႃႇ ဢၼ်ၵမ်ႈႁဝ်းပဵၼ်လႆႈၵူၺ်း မၼ်းၵေႃႈဢမ်ႇသဵင်ႈၼမ်ၶႃႈ ဢမ်ႇသဵင်ႈၼမ်။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 23 ၼေႃႈ၊ 81 8၊ 82 16၊ 16 တင်းသၢမ် မီးၸဵတ်းၼေႃႈ၊ မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢိူဝ်ႈ လီယူႇလူး။ ၵူၼ်းဝၼ်းပုတ်ႉ ဢသၢၵ်ႈ 23 ၼႆႉ ပီၼႆႉၼႆႉ လႆႈၶမ်းၼမ်ၵျႃႉ၊ ၶမ်းၵေႃႈလႆႈ ငိုၼ်းၵေႃႈလႆႈ တၢင်းႁၵ်ႉၵေႃႈလီၼႃႇ၊ တၢင်းႁၵ်ႉလီၵျႃႉ။ သျႄးယဝ်ႉၶႃႈ သျႄးယဝ်ႉၼႃႇ၊ ယိၼ်းၸူမ်းၶႃႈ။ 09662869649 ဢၼ်ၼႆႉလီၶႃႈ။ 0652840442 ႁႃမႂ်ႇၶႃႈ။ 0619855066 ႁႃမႂ်ႇၶႃႈ။ ပေႃႈသြႃႇၶတ်းၸႂ်ဢၢၼ်ႇ ဢၼ်သူၸဝ်ႈတႅမ်ႈမႃးၼႆႉ ဢၢၼ်ႇႁူဝ်ပေႃးၸဵပ်းဢႃႈ ဢမ်ႇပွင်ႇၸႂ်။ တႅမ်ႈမႂ်ႇၼႃႇ ဢမ်ႇပွင်ႇၸႂ် ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ် ဢမ်ႇလႅင်းၸႂ်ၼႃႇ ဢမ်ႇပွင်ႇၸႂ် ဢမ်ႇလႅင်းၸႂ် ဢမ်ႇၶဝ်ႈၸႂ်။ ၸွႆႈႁႂ်ႈဢၢၼ်ႇလႆႈ။ ၵူၼ်းဝၼ်းၽတ်း ဢသၢၵ်ႈ 28 ၼေႃႈ၊ 8 3 24 မီး 4 1 2 3 4။ ပီၼႆႉ လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၶႃႈ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်။ 0947019332 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ၊ သျႄးပၼ်ယဝ်ႉၶႃႈ။ 0846141569 ဢၼ်ၼႆႉလီၶႃႈ။ 0846141569 ဢၼ်ၼႆႉလီၶႃႈ။ 0846141569 ဢၼ်ၼႆႉလီၶႃႈ။ ဢသၢၵ်ႈ 50 ၵိူတ်ႇဝၼ်းတၼင်းလႃႇ ဢသၢၵ်ႈ 50 8 1 8 8 2 16 8 3 24 8 4 32 8 5 40 8 6 48 ၵိုတ်းတူဝ်သွင် ၵိုတ်းတူဝ်သွင် ၵိူတ်ႇဝၼ်းၵျႃႇသပတေး။ ဢသၢၵ်ႈ 50 ၵိူတ်ႇဝၼ်းတၼင်းလႃႇၼေႃႈ၊ တၼင်းလႃႇ ၵိုတ်းတူဝ်သွင်။ ၵိုတ်းတူဝ်သွင်ၼႆႉ ပီၼႆႉၼႆႉ လႆႈသတိသူပ်းၵႂၢမ်းၼႃႇ၊ လႆႈသတိသူပ်းၵႂၢမ်း လႆႈသတိလွင်ႈလၢတ်ႈသူပ်းလၢတ်ႈၵႂၢမ်းၼႆႉ လႆႈသတိတႄႉတႄႉ။ ပိူၼ်ႈဝႃႈ လွင်ႈလဵၵ်ႉၸၢင်ႈပဵၼ်လွင်ႈယႂ်ႇၼႃႇ၊ လွင်ႈလဵၵ်ႉၸၢင်ႈပဵၼ်လွင်ႈယႂ်ႇ။ ၵွပ်ႈပိူဝ်ႈၼၼ် သတိသူပ်းၵႂၢမ်း ပေႃးတၢၼ်ႇလၢတ်ႈသၢမ်ၵမ်းၵေႃႈ လၢတ်ႈၵမ်းလဵဝ်၊ ပေႃးတၢၼ်ႇလၢတ်ႈၼမ်ၵေႃႈ လၢတ်ႈၵႄႇ။ သတိဝႆႉတႃႇသေႇ တေလွတ်ႈ တေလွတ်ႈလွင်ႈသႄႉ လွင်ႈၼႄး လွင်ႈမေႃး လွင်ႈထဵင်ၵၼ် မေႃးၵၼ် ၸိူဝ်းၼၼ်ႉ။ သတိသူပ်းၵႂၢမ်းၼႃႇၶႃႈဝႃႈ ဝႆႉသတိသူပ်းၵႂၢမ်းၶႃႈ။ 09665614289 ဢၼ်ၼၼ်ႉလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 40 ၼေႃႈ၊ ဢသၢၵ်ႈ 40 1 2 3 4 5 6 7 8။ ၵူၼ်းဝၼ်းၽတ်း ဢသၢၵ်ႈ 40 ပီၼႆႉ လႆႈသတိ 11 မဵဝ်းၼႃႇ၊ ၼႂ်း 11 မဵဝ်းၼႆႉ လႆႈသတိၵူႈမဵဝ်း။ မီးၽေးၵေႃႈၼမ်၊ မီးလွင်ႈလူႉလွင်ႈသုမ်းၵေႃႈၼမ်၊ မီးပၼ်ႁႃၼမ်။ မၼ်းလီၶႃႈ။ ပေႃးဝႃႈ ၽေးၵေႃႈၼမ်၊ ယေႃးၵႃႇၵေႃႈၼမ်၊ တၢင်းမႆႈၵေႃႈၼမ်၊ လွင်ႈလူႉသုမ်းၵေႃႈမီး။ ၼင်ႇႁိုဝ်တေပူၼ်ႉလွင်ႈလူႉလွင်ႈသုမ်း၊ ၼင်ႇႁိုဝ်တေပူၼ်ႉၽေး၊ ၼင်ႇႁိုဝ်တေယူႇလီၵိၼ်ဝၢၼ်၊ ၼင်ႇႁိုဝ်တေဢမ်ႇလူႉဢမ်ႇသုမ်းၼၼ်ႉ ၼိုင်ႈလိူၼ်ၼိုင်ႈပွၵ်ႈ ႁႂ်ႈဢဝ်ၶူဝ်းၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ။ ႁဵတ်းၸိူင်ႉၼႆၵေႃႈ ၵူႈလိူၼ်ၵူႈလိူၼ်ၼႃႇ ၼိုင်ႈလိူၼ်ၼိုင်ႈပွၵ်ႈ တေယူႇလွတ်ႈၵႂႃႇၶႃႈၼေႃႈ။ မီးၽေး 11 မဵဝ်းၶႃႈ။ ဢေႃႈ 096-6199-4289 ဢၼ်ၼႆႉပဵၼ်သထေးလူင်ဢၼ်ၼႃႇ 4289 ပဵၼ်သထေးလူင်ဢႃႉၼႃႇ။ 0994467690 ႁႃမႂ်ႇၶႃႈ။ 7893 ၼႆႉ ပေႃးမီးၼႆႉ ထုၵ်ႇႁူၺ်ၶႃႈ ထုၵ်ႇႁူၺ်။ ပေႃးၽႂ်မီးၵေႃႈ ထုၵ်ႇႁူၺ်။ ပွၵ်ႉထီႉၼႃႇ ပွၵ်ႉထီႉ ပိူၼ်ႈႁွင်ႉဝႃႈ ပွၵ်ႉထီႉ။ ဢသၢၵ်ႈ 22 ၵိူတ်ႇဝၼ်းယႃႇႁူႉၼေႃႈ 818 82 16 16 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ တၢင်းလီတၢင်းႁၢႆႉၼႆႉ ၶဝ်ႈၶိုင်ႈၵၼ်ၼႃႇ ပီၼႆႉၼႃႇ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ ၵူၼ်းၵိူတ်ႇဝၼ်းဢႅင်ႇၵႃႇ ဢသၢၵ်ႈ 33 ၼႆႉၼႃႇ ၵူၼ်းၵိူတ်ႇဝၼ်းဢႅင်ႇၵႃႇ ဢသၢၵ်ႈ 33 ပီၼႆႉ သတိသူပ်းၵႂၢမ်းၼႃႇ သတိသူပ်းၵႂၢမ်း။ သိုဝ်ႉၽႃႈဝႆ ၵႂႃႇလူႇၵူၼ်းၼွၼ်းၵျွင်း ပႅတ်ႇၵေႃႉ ၼိုင်ႈၵေႃႉၼိုင်ႈဝႆ။ သိုဝ်ႉသင်ႇၵၢၼ်း လူႇၵျွင်း ပႅတ်ႇၵျွင်း ၼိုင်ႈၵျွင်းၼိုင်ႈၸုမ်ႇ။ သပိတ်ႈ ၼိုင်ႈလုၵ်ႈ မၢၵ်ႇၼပ်ႉ ၼိုင်ႈၶိူဝ်း သင်ႇၵၢၼ်း ၼိုင်ႈၸုမ်ႇ ဢဝ်ၵႂႃႇလူႇၵျွင်း ပႅတ်ႇၵျွင်း တေလႆႈပူၼ်ႉၶေႃႉ ပူၼ်ႉမႆႈ ပူၼ်ႉၽေး။ ၵူၼ်းဝၼ်းၽတ်း ဢသၢၵ်ႈ 47 ၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 47 ၼေႃႈ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၶႃႈ။ 0994362184 ဢၼ်ၼႆႉမၼ်းလီၶႃႈၼေႃႈ ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 61 ၼေႃႈ ၵူၼ်းဝၼ်းၽတ်း ဢသၢၵ်ႈ 61။ ၵူၼ်းဝၼ်းၽတ်း ဢသၢၵ်ႈ 61 ပီၼႆႉၼႆႉ လီတၼ်းတၼ်းၼႃႇ တၢင်းလီတၢင်းႁၢႆႉၼႃႇ လီတၼ်းတၼ်း။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 26 ဢၼ်ၼႆႉ လီတၼ်းတၼ်းၶႃႈ လီတၼ်းတၼ်း လီၵေႃႈလီတႄႉ။ ၵူၼ်းဝၼ်းၸၼ် ဢသၢၵ်ႈ 23 ၵူၼ်းဝၼ်းၸၼ် ဢသၢၵ်ႈ 23 82 16 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လီယူႇတၼ်းတၼ်းၼႃႇ လီတၼ်းတၼ်း လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ ၵူၼ်းဝၼ်းၸၼ် ဢသၢၵ်ႈ 31 83 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လီတၼ်းတၼ်းၼႃႇ လီတၼ်းတၼ်း လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈၼႃႇ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ 0886589891 ဢၼ်ၼႆႉလီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 36 84 32 ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ပီၼႆႉ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇၶႃႈ။ တႆႈတဵၼ်းႁွမ် 36 တူၼ်ႈၼႃႇ တႆႈတဵၼ်းႁွမ် 36 တူၼ်ႈ တႆႈတဵၼ်းၽႅဝ်တႅင်ႇ 36 တူၼ်ႈ ၼိုင်ႈဝူင်ႈၼိုင်ႈပွၵ်ႈ ဝၼ်းဢႃးတိတ်ႉ တေလႆႈလွတ်ႈၽေးၼေႃႈ။ 0948434296 ဢၼ်ၼႆႉလီၶႃႈ။ 096-926-6616 ဢၼ်ၼႆႉၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 22၊ 818-8216၊ 83-24၊ 818-8216 မီးသီႇ မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ လီတၼ်းတၼ်းၼႃႇလုၵ်ႈဢိူၺ်း။ ၵူၼ်းဝၼ်းၸၼ် ဢသၢၵ်ႈ 22 လီတၼ်းတၼ်းယူႇၼႃႇ လီတၼ်းတၼ်း။ ပေႃးႁႂ်ႈလီတႄႉတႄႉၼႆ လူဝ်ႇပွႆႇပႃ 25 တူဝ် ပွႆႇပႃ 25 တူဝ် တဵၵ်းၶမ်းၽြႃး 25 ၽႅၼ်ႇ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉ လူႇတၢၼ်းၼႃႇ ၸိူင်ႉၼႆၸင်ႇၵွႆႈလီ။ ႁိုင်ႁိုင်ၼၢၼ်းၼၢၼ်း ႁဵတ်းပွၵ်ႈၵေႃႈ ၶဝ်ႈယႃႇၵူႉၵေႃႈ ၵူၼ်းဝၼ်းသုၵ်း ဢသၢၵ်ႈ 47 ၼႃႇ ၵူၼ်းဝၼ်းသုၵ်း ဢသၢၵ်ႈ 47 မီးတူဝ်ၸဵတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 47 ပီၼႆႉ လီယူႇၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တူဝ်ၵျေႃႇၸႂ်ၵျေႃႇ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ 099-123-3650 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ဢၼ်ပဵၼ်လိၵ်ႈတႆးထူဝ်ႇငွၵ်ႈၼႆႉ မေႃဢၢၼ်ႇၶႃႈၵေႃႈ လိၵ်ႈတႆးထူဝ်ႇငွၵ်ႈ ဢၼ် လိၵ်ႈၼွၼ်ၼႃႇ လိၵ်ႈၼွၼ် လိၵ်ႈတႆးထူဝ်ႇငွၵ်ႈ လိၵ်ႈတႆးၶိူဝ်း လိၵ်ႈၼွၼ်ၼႆႉ သူၸဝ်ႈတႅမ်ႈၶိုၼ်ႈမႃးၼႆႉ ဢၢၼ်ႇလႆႈၶႃႈၼႃႇ။ 062-674-5451 ဢၼ်ၼႆႉ 67 ပိူၼ်ႈၸႂ်ႉၶႃႈ။ ႁႃမႂ်ႇၼႃႇ ႁႃမႂ်ႇၶႃႈ။ 097-6497-3599 ဢၼ်ၼႆႉ ႁႃမႂ်ႇၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 27 ၼေႃႈ။ ဝၼ်းဢႃးတိတ်ႉ ဢသၢၵ်ႈ 27၊ 83-24၊ ၵိုတ်းသၢမ် ၼိုင်ႈ သွင် သၢမ်။ ပီၼႆႉဢမ်ႇလီ ပီၼႆႉ သတိသူပ်းၵႂၢမ်းၼႃႇ တေၽိတ်းၵၼ်တင်းပီဢႃႉ ၽိတ်းၵၼ်မေႃးၵၼ် မီးပၢၵ်ႇမီးသဵင် မီးပၼ်ႁႃၵၼ်တင်းပီဢႃႉၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 28၊ 83-24၊ မီးသီႇ ၼိုင်ႈ သွင် သၢမ် သီႇ။ ဢူဝ်ႈ ဢမ်ႇလီသေဢိတ်းၶႃႈ ဢမ်ႇလီသေဢိတ်း ဢမ်ႇလီဝႃႈ ဢမ်ႇလီၼၼ်ႉတႄႉ။ ႁဵတ်းၶဝ်ႈယႃႇၵူႉ ၵူႈလိူၼ်ၵူႈလိူၼ်ၼႃႇ ႁဵတ်းၶဝ်ႈယႃႇၵူႉ လူႇၵူႈလိူၼ်ၵူႈလိူၼ် ပွႆႇပႃ ပွႆႇပႃယဵၼ် ပွႆႇပႃ 108 တူဝ် တဵၵ်းၶမ်း 108 ၽႅၼ်ႇ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉ ၵူႈလိူၼ်ၵူႈလိူၼ်ၼႃႇ ၼၵ်းဢိူဝ်ႈ ၼႆႉ ၼၵ်းဢိူဝ်ႈ ၼၵ်းဢိူဝ်ႈ ပေႃးၸိူင်ႉၼႆတႄႉ ၼၵ်း ပၼ်ႁႃၼၵ်း ပေႃးဝႃႈၼၵ်းတႄႉ ဢမ်ႇတေႃႇတေႃႇၶႃႈ ပေႃးဝႃႈၼၵ်းတႄႉ ဢမ်ႇတေႃႇတေႃႇ ပေႃးဝႃႈတၢၼ်ႇတၢၼ်ႇၼႆတႄႉ မၼ်းၵေႃႈ လၢၵ်ႈၵႂႃႇလၢၵ်ႈမႃးၵေႃႈ ပေႉ ထူၺ်ႇထႆ ထူၺ်ႇထႆၵႂႃႇလႆႈ။ ပေႃးဝႃႈၼၵ်းၼႆတႄႉ ဢမ်ႇလီသေလႄႈ ဝႃႈၵႂၢမ်းဝႃႈၼၵ်းၼႆၼႆႉ ပေႃးဝႃႈပၼ်ႁႃၼၵ်းဢိူဝ်ႈၼႆတႄႉ မၼ်းတူင်ႉလႆႈဢႃႈ။ မိူၼ်ႁဝ်းၵႂႃႇယုၵ်ႉၶွင် မၼ်းပေႉၶိုၼ်ႈလႆႈၼၼ်ႉ ယုၵ်ႉဢမ်ႇလႆႈ။ ပေႃးဝႃႈၼၵ်းဢိူဝ်ႈၼႆတႄႉ ဢလူဝ်း ၵႂၢမ်းတႆးႁဝ်းၼႆႉ ပေႃးဝႃႈၼၵ်းၼႆၼႆႉ တေၵူဝ်။ ယဝ်ႉထႅင်ႈၶေႃႈ ၼဵတ်း ၼဵတ်းၼႃႇ ၼဵတ်းၼႆႉတေၵူဝ် ပေႃးၼဵတ်းၼႆႉၵႂႃႇဢမ်ႇလႆႈ။ ပေႃးဝႃႈတိၼ်ၼဵတ်း မိုဝ်းၼဵတ်း ၶႃၼဵတ်းၵေႃႈ လုၵ်ႉဢမ်ႇလႆႈ။ တႄႇဝႃႈ ပေႃးထၢမ်ပၼ်ႁႃၼဵတ်းဢႃႈ ၼႆၼႆႉ ဢလူဝ်း ယၢပ်ႇဢႃႈ ၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 34 ၼေႃႈ၊ 84-32 ၵိုတ်းတူဝ်သွင် ၼိုင်ႈ သွင်။ ပီၼႆႉလီယူႇၶႃႈ၊ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီၶႃႈ။ မိူဝ်ႈၼႆႉတႄႉ ၶႅမ်ႉဢႃႈ၊ မိူဝ်ႈၼႆႉ လႆႈတူၺ်းပၼ်ၼမ်ဢႃႈ၊ မိူဝ်ႈၼႆႉတႄႉ မီးၶၢဝ်းယၢမ်း လႆႈတူၺ်းပၼ် ၵတ်းၵတ်းယဵၼ်ယဵၼ်၊ မိူဝ်ႈၼႆႉ မီးၶၢဝ်းယၢမ်း လႆႈႁေႃးပၼ် ၵတ်းၵတ်းယဵၼ်ယဵၼ်၊ မိူဝ်ႈၼႆႉ မီးၶၢဝ်းယၢမ်းလီ သြႃႇမိူင်းလီၵေႃႈ လႆႈတူၺ်းပၼ်ၼမ်ဢႃႈ မိူဝ်ႈၼႆႉ။ မိူဝ်ႈၼႆႉ ယိၼ်းသပၢႆးၸႂ်ဢႃႈ မိူဝ်ႈၼႆႉ။ မိူဝ်ႈဝႃးၼႆႉ တူၺ်းဢိတ်း ၵူၼ်းၵေႃႈထူဝ်းၶဝ်ႈမႃး၊ တူၺ်းဢိတ်း ၵူၼ်းၵေႃႈထူဝ်းၶဝ်ႈမႃး၊ ၵမ်းၼႆႉ လုၵ်ႉၵႂႃႇလၢတ်ႈတေႃႇပိူၼ်ႈ ႁဵတ်းၼႆ။ ဢၼ်ၼႃႇ ပေႃႈမႄႈပီႈၼွင်ႉၶဝ်ၼႃႇ ၶႃႈၵေႃႈယူႇတီႈၼႆႈ ယွၼ်းၵၼ်ႇတေႃး ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် ပေႃႈမႄႈပီႈၼွင်ႉၶဝ်ၼႃႇ ယွၼ်းၵၼ်ႇတေႃးၶႃႈၼေႃႈ။ ပေႃးဝႃႈ ၶႃႈႁဝ်း ဢဝ်ၶၢဝ်းယၢမ်းတေႃႇတူဝ် ၶိင်ႇဢၼ်သူၸဝ်ႈႁဵတ်းၵၢၼ် ၶႃႈသမ်ႉမႃးဢွၵ်ႇလၢႆးၵၢၼ် 8 မူင်းထိုင် 9 မူင်းၼႆႉ ပဵၼ်ၶၢဝ်းယၢမ်းလဵင်ႉတူၼ်ႈ ပဵၼ်ၶၢဝ်းယၢမ်းႁိပ်ႈၼႅတ်ႈ ၶွင်ၽႂ်ၶွင်မၼ်း ၶၢဝ်းယၢမ်းလီ ၶၢဝ်းယၢမ်းမီးၵႃႈၶၼ် ပေႃႈမႄႈပီႈၼွင်ႉၶဝ်။ ၵူၺ်းၵႃႈ ၶႃႈၵေႃႈ ဢမ်ႇတၼ်းၶႃႈ၊ ပေႃးဢမ်ႇၸႂ်ႈၶၢဝ်းၼႆႉ ၶႃႈဢမ်ႇတၼ်း။ ၶႃႈႁဝ်းဝူၼ်ႉတႄႉဝႃႈ ၵၢင်ၶိုၼ်း 8 မူင်းထိုင် 10 မူင်း ၶႃႈၵေႃႈမီးၵၢၼ်။ ၶႃႈတေဢဝ်ၶၢဝ်းယၢမ်းတၼ်းသုၼ်ႇတူဝ်ၶႃႈ ဢွၵ်ႇမႃးလၢတ်ႈတေႃႇၼႆႉ ၶႃႈၵေႃႈလႆႈၶတ်းၸႂ် ဢဝ်ၶၢဝ်းယၢမ်းသူၸဝ်ႈ မႃးလၢတ်ႈတေႃႇ။ ပေႃးဝႃႈ တေႃႈလဵဝ်ၼႆႉ ပဵၼ်ၽွင်းသူၸဝ်ႈလူဝ်ႇၼႅတ်ႈႁဵတ်းၵၢၼ်ႁဵတ်းငၢၼ်း မႅၼ်ႈၽွင်းသူၸဝ်ႈလူဝ်ႇ ၶဝ်ႈၵၢၼ်ၶဝ်ႈငၢၼ်း ၶႃႈၵေႃႈပွင်ႇၸႂ်ယူႇ။ ၵူၺ်းၵႃႈ ပေႃးၶႃႈဢမ်ႇမႃးလၢတ်ႈၶိင်ႇၼႆႉ ၶႃႈၵေႃႈဢမ်ႇမီးၶိင်ႇမၼ်း ဢမ်ႇလႆႈလၢတ်ႈ။ ႁဵတ်းၼႆလႄႈ ႁိမ်ဢဝ်ၶၢဝ်းယၢမ်းသူၸဝ်ႈ မႃးလၢတ်ႈတေႃႇ။ ၵူၺ်းၵႃႈ မီးၽွၼ်းလီယူႇၶႃႈ။ ၶႃႈႁဝ်းၵေႃႈယုမ်ႇဝႃႈ မီးၽွၼ်းလီယူႇ။ ၶႃႈယုမ်ႇယမ်ဝႃႈ ပေႃးသူၸဝ်ႈမႃးထၢမ် မၢႆၽူင်းၸွင်ႇလီ၊ ပေႃးပေႃႈသြႃႇဝႃႈ လီၶႃႈဢေႃႈ ၼႆၵေႃႈ လႆႈဝႃႈလီဢႃႈ။ ပေႃးဝႃႈဢမ်ႇလီ ႁႃမႂ်ႇၶႃႈ ၼႆၵေႃႈ လႆႈဝႃႈ လႆႈႁူႉဢႃႈ ဢမ်ႇလီ လူဝ်ႇလႆႈႁႃမႂ်ႇ။ ပေႃးသူၸဝ်ႈထၢမ်ဝႃႈ ၵျူဝ်ႇၸွင်ႇလီပီၼႆႉ၊ ပေႃးပေႃႈသြႃႇဝႃႈ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႆ လႆႈဝႃႈ သပၢႆးၸႂ်ဢႃႈ သပၢႆးၸႂ် တူဝ်ၵျေႃႇၸႂ်ၵျေႃႇ။ ပေႃးၸိူင်ႉၼၼ် သူၵေႃႈ ၶတ်းၸႂ်ႁႃငိုၼ်းၼႃႇ ၶတ်းၸႂ်ႁႃငိုၼ်း ပဵၼ်ၵူၼ်းၵႆႉ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၵႆႉၵႆႉၶႃႈ။ ပေႃးဝႃႈ ၵျူဝ်ႇလီၼႆၵေႃႈ တေလႆႈငိုၼ်းတင်းပီ ၵျူဝ်ႇလီလၢပ်ႈလီတင်းပီၶႃႈၼေႃႈ။ ၼၼ်ႉၵေႃႈ ၶႃႈႁဝ်းၶဝ် တေယွၼ်းလိုဝ်ႈၵၼ်ၼႆၵွၼ်ႇ။ ႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉ ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ သြႃႇမိူင်းလီထႅင်ႈ ၶၢဝ်းယၢမ်းမႂ်ႇ ဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။